ၼင်ႈၽႃႇဝၼႃႇ 2 ၸူဝ်ႈမူင်းတႅမ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတႃႇဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼီႈ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼီႈ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼီႈ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႈတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်းတူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ ၼိုင်ႈ ၽိတ်းလႄႈ ဢူႈသႃႇ ၽိတ်းလႄႈ ၵႃႈတမ်း ၽိတ်းၽိတ်း မႃးတီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၵူဝ်ၸၢင်ႈပဵၼ်ၼၼ်ႉလႆႈ။ တမ်းမႃးပေႃးၼိပ်ႉပၢၼ်ႇ သဝႆႇသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ။ တမ်းမႃးပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႃႈတႃႇမိူဝ်းၼႃႈ ႁႂ်ႈၸဝ်ႈမၼႃႇ ဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၵူႈၶႃႈတင်းလၢႆ ၶေႃတင်ႈၸိတ်ႉဢထိထၢၼ်ႇ ဢဝ်ယင်းၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႈလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇပဵၼ် ၶွင်ဢၼ်လီၵူဝ်မၢၵ်ႈၼၵ်း။ သီႇ ဢႃႇတိၼဝႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ထိုင်ၵႂၢမ်းပိူဝ်ႈၼၢႆႇ ၼႂ်းဝတ်ႉတသူင်သၢၼ်။ ႁူၵ်း မုၼ်ႇၸိတုၵ်ႉၶမယတႃႇၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပတ်ႉသၼၺၢၼ်ႇ။ လူႉၶိတ်ႉၶၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ။ လူႉၶိတ်ႉၶၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်မဝ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ။ လူႉၶိတ်ႉၶၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင်။ ၼိုင်ႈ ႁႃဢၼတ်ႉတ၊ သွင် ႁၼ်ဢၼတ်ႉတ၊ သၢမ် တတ်းဢတ်ႉတ၊ သီႇ ထိုင်ဢမတမႁႃၼိရပၢၼ်ႇ။ ၵႅဝ်ႈလူင်ယိင်ႈလူင်ၽသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝတ်ႉၼႆႉလႄႈတိူဝ်ႉ။ သႃႇထု သႃႇထု သႃႇထု။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈတေလႆႈဝၼ်းယၢႆး ထမ်းမ တွၼ်ႈတႃႇ ၽၢၵ်ႇပတိပတ်ႉ ၼႂ်းၶမ်ႈၶိုၼ်းဝၼ်းထူၼ်ႈသၢမ်ၼႆႉ ပဵၼ်ပီပုတ်ႉထသႃႇသၼႃႇ 2568 ထဝ်ႈသႃႇ ပီၵၢပ်ႇသီ ၸုလသၵ်ႉၵရႃႇၸႃႇ ဝႃႈလႆႈ 1386 တူဝ် လိူၼ် 11 ၶိုၼ်ႈ 1 ၶမ်ႈ ပီၶရိတ်ႉ ဝၼ်းထီႉ 3 လိူၼ် 9 ပီ 2024 ႁဝ်းၵေႃႈတေလႆႈမႃး တေႇသၼႃႇထမ်း တွၼ်ႈဢၼ်ႁဝ်းတေလႆႈမႃးၵျၢင်ႉ ပတိပတ်ႉ ဝိပတ်ႉသၼႃႇၵမ်ႇမထၢၼ် တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ် ဢိူင်ႇဝၢၼ်ႈလွမ် လွႆသထုင်ႇ ၼွင်ၶဵဝ်ၼႆႉ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢွၼ်တၢင်း ဝိထီးၵၢၼ်ၼင်ႈပတိပတ်ႉဝိပတ်ႉသၼႃႇၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈ ၶႃၵၢႆၵုတ်ႇ ၶႃၶႂႃဢဝ်ဝၢင်းဝႆႉၼိူဝ်ၶႃသၢႆႉၵေႃႈလႆႈ၊ ၶႃသၢႆႉဢဝ်ဝၢင်းတၢင်ႇၼိူဝ်ၶႃၶႂႃၵေႃႈလႆႈ၊ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပွၼ်ႇတီႈ၊ ယဝ်ႉၵေႃႈ ယႃႇပေယၢၼ်ပွၼ်ႇတီႈ။ ပေႃးႁဝ်းၶဵင်ႇပွၼ်ႇတီႈၼႃႇၼၼ်ႉ မၼ်းၸၢင်ႈၵၼ်ႈၸၢင်ႈသၼ်ႇ၊ မၼ်းၸၢင်ႈၵိုတ်းၸၢင်ႈၶမ်ၼၼ်ႉၼႃႇ။ ၵေႃႈၼႆ ပေႃးႁဝ်းယၢၼ်တူဝ်ယၢၼ်ၸႂ်ပွၼ်ႇတီႈၼႆၵေႃႈ မၼ်းသမ်ႉၸၢင်ႈႁဵတ်းႁႂ်ႈႁဝ်း ပဵၼ်ထိၼမိတ်ႉတၼႃႇ၊ ၸၢင်ႈၶႂ်ႈလပ်းၶႂ်ႈၼွၼ်း။ ပေႃးၸိူင်ႉၼၼ်ၵေႃႈ ယႃႇပေဝႆႉတူဝ်ႁဝ်းၶဵင်ႇပွၼ်ႇ၊ ယႃႇပေဝႆႉၸႂ်ႁဝ်းၶဵင်ႇပွၼ်ႇ၊ ယဝ်ႉၵေႃႈ ယႃႇပေဝႆႉတူဝ်ႁဝ်းယၢၼ်ပွၼ်ႇ၊ ယဝ်ႉၵေႃႈ ယႃႇပေဝႆႉၸႂ်ႁဝ်းယၢၼ်ပွၼ်ႇ၊ ၶိုဝ်းယူႇၵၢင်ၵၢင်။ ပေႃးဝႃႈမၼ်း တူဝ်ႁဝ်းဢမ်ႇၶဵင်ႇၵေႃႈ ၸႂ်ႁဝ်းၵေႃႈဢမ်ႇၶဵင်ႇ၊ တူဝ်ႁဝ်းဢမ်ႇယၢၼ် ယွၼ်ႇယၢၼ်ၼႆၵေႃႈ ၸႂ်ႁဝ်းၵေႃႈ တေဢမ်ႇယွၼ်ႇယၢၼ် ၸင်ႇဝႃႈ ပဵၼ်သဵၼ်ႈတၢင်းသၢႆၵၢင် ဢေႃႈ မၸ်ႉၸျိမ ယႃႇပေၶဵင်ႇ ယႃႇပေယွၼ်ႇယၢၼ်ၼႆႉ မၼ်းဢထိပၢႆဝႃႈ ဢၼ်ၶဵင်ႇယွၼ်ႇယၢၼ်ၼၼ်ႉ မၼ်းပဵၼ်သင်ၼႆႉ မၼ်းပဵၼ်ပၺ်ႇၺႃႇ ဢဝ်ပၺ်ႇၺႃႇၼမ်းၼႃႈ။ ပေႃးဝႃႈမၼ်းၶဵင်ႇပူၼ်ႉတီႈၼႆႉ သမ်ႉပဵၼ်သတိၼမ်းၼႃႈ။ ပေႃးဝႃႈမၼ်းယၢၼ်ပူၼ်ႉတီႈၼႆႉ သမ်ႉဝႃႈပဵၼ်သမႃႇထိၼမ်းၼႃႈပႆ။ ပေႃးဝႃႈသတိၼမ်းၼႃႈၼႆႉ မၼ်းတေၸၢင်ႈၵၼ်ႈၸၢင်ႈသၼ်ႇ ယဝ်ႉၵေႃႈ သဵင်ႁွင်ႉသဵင်ႁႆႈဢႃႉ ၶႂ်ႈၵိူတ်ႇမႃး ၸၢင်ႈမေႃၵၼ်ႈမေႃသၼ်ႇ ပေႃးႁဝ်းၶဵင်ႇပူၼ်ႉတီႈၵေႃႈ ဢၼ်ၼၼ်ႉ သတိမၼ်းႁႅင်းပူၼ်ႉ။ ပေႃးဢဝ်သမႃႇထိၼမ်းၼႃႈၼႆႉၵေႃႈ ဢမ်ႇႁၼ်သင် တႄႇတႄႇယဵၼ်ယဵၼ်ဝႆႉ။ ၵမ်းပႆႇဢဝ် မၼ်းပႆႇႁၼ်ၼိမိတ်ႈ ၵမ်းပႆႇႁၼ်တႂ်ႈႁၼ်ၼိူဝ်ၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းတူၵ်းၸႂ်ငၢႆႈ။ ၸင်ႇဝႃႈ လၢႆးၵၢၼ်ဢၼ်တီႈႁဝ်းလႆႈမႃးၵျၢင်ႉ ဝိပသ်သၼႃႇၼၼ်ႉၼႆႉၵေႃႈ တေလႆႈဢဝ်ပၺ်ႇၺႃႇ သိၼ် သမႃႇထိၼၼ်ႉ ဢဝ်ပၺ်ႇၺႃႇၼမ်းၼႃႈ။ ပၺ်ႇၺႃႇၼႆႉ မၼ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼႆႉ ႁွင်ႉဝႃႈပဵၼ်ပၺ်ႇၺႃႇ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ ၼၼ်ႉ ဢၼ်ၼၼ်ႉမၼ်းပဵၼ်သိၼ်။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼၼ်ႉ ဢၼ်ၼၼ်ႉမၼ်းပဵၼ်သမႃႇထိ။ ပေႃးဝႃႈမၼ်းယေႃႇၵႅပ်ႈတႄႉၵေႃႈ မီးပၺ်ႇၺႃႇ သိၼ် ယဝ်ႉၵေႃႈ သမႃႇထိ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူပၺ်ႇၺႃႇၼႆႉ ထွမ်ႇႁႂ်ႈၶဝ်ႈၸႂ်လီလီ။ ဢၼ်ဢဝ်တႄႉ မၼ်းလူဝ်ႇဢဝ်ၼမ် ဢဝ်ဢိတ်းဢိတ်းၵေႃႈလႆႈ။ ဢၼ်ႁဵတ်းဢႃႉ မၼ်းလူဝ်ႇႁဵတ်းၼမ်ၼမ်။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ ယႃႇပေႁႂ်ႈႁဝ်းမိုၼ်းတႃၼၼ်ႉၼႃႇ။ ယဝ်ႉၵေႃႈ ပိုတ်ႇတႃပၺ်ႇၺႃႇ ပိၸႃႇရၼႃႇ ၸဵၼ်ႇၸႃႇတူၺ်း တီႈၼႂ်းတူဝ်ၼႂ်းၸႂ် တီႈမၼ်းၽုတ်း တီႈမၼ်းပဵၼ်ယူႇၼၼ်ႉ။ ယဝ်ႉၵေႃႈ ႁႂ်ႈႁဝ်းဝၢင်း ႁႂ်ႈပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်း မိူဝ်ႈႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ တူဝ်ၼၼ်ႉၵေႃႈ ႁႂ်ႈႁဝ်းတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇ ဢွၼ်တၢင်း။ ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးဝႃႈမၼ်းၶဝ်ႈပႆယဝ်ႉၼႆၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈတၢႆ။ ပေႃးဝႃႈၶဝ်ႈပႆယဝ်ႉၼႆၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈလပ်း။ ၵိူတ်ႇလပ်း ၵိူတ်ႇလပ်းၵေႃႈလႆႈ၊ ၵိူတ်ႇတၢႆ ၵိူတ်ႇတၢႆၵေႃႈလႆႈ။ ဢဝ်တီႈဢၼ်ႁဝ်းပွင်ႇၸႂ်ဝႃႈ တီႈတွင်ႉမၼ်းပွင်ႇယူႇၼၼ်ႉၼႆၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈၵိူတ်ႇ၊ ပေႃးမၼ်းဝႅပ်ႇပႆယဝ်ႉၼႆၵေႃႈ ႁႂ်ႈႁဝ်းပိၸႃႇရၼႃႇဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၸႂ်ႈဝႃႈ ႁဝ်းတေတူၺ်းလၢႆလၢႆ ၸိူင်ႉၼၼ် ဢမ်ႇၸႂ်ႈ။ ႁဝ်းမီးပၺ်ႇၺႃႇ ပိၸႃႇရၼႃႇ ၸဵၼ်ႇၸႃႇၸွမ်း။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းမီးလွင်ႈတၢင်း ဢၼ်တေႁၼ်ၽိတ်းဝႆႉ၊ မီးလွင်ႈတၢင်းရလိုၵ်ႉၽိတ်းဝႆႉ ဝႃႈမၼ်းပဵၼ်တူဝ်ႁဝ်းဢႃႉ၊ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ႁဝ်းယုမ်ႇဝႃႈမၼ်းပဵၼ်တူဝ်ၶွင်ႁဝ်း။ လွင်ႈတၢင်းဢၼ်ႁဝ်းပိၸႃႇရၼႃႇၼၼ်ႉၼႆႉၵေႃႈ မၼ်းပဵၼ်ပိၸႃႇရၼႃႇၽိတ်းၼၼ်ႉ ႁွင်ႉဝႃႈ မိတ်ႉသႃႇသင်ႇၵပ်ႉပ။ ဢၼ်ၼႆႉႁဝ်းၵေႃႈယုမ်ႇဝႃႈ ပဵၼ်ၶွင်ႁဝ်းသဵင်ႈသဵင်ႈ၊ ပဵၼ်တူဝ်ႁဝ်း၊ ပဵၼ်ၶၼ်ႇထႃႇၶွင်ႁဝ်းသဵင်ႈသဵင်ႈ။ ၵွပ်ႈပိူဝ်ႈမၼ်းမီး တၢင်းၶဝ်ႈၸႂ် တၢင်းပိၸႃႇရၼႃႇၽိတ်းဝႆႉလႄႈ ၽြႃးပုတ်ႉထၸဝ်ႈၶွင်ႁဝ်း ၸင်ႇတေလႆႈဢဝ်မႃး ၸၢင်ႈပတိပတ်ႉၼႆႉလႄႈ လႆႈပဵၼ်သမ်ႇမႃႇသမ်ႇပုတ်ႉထ မိူဝ်ႈလိူၼ် 7 မူၼ်းၼၼ်ႉ လႆႈၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ။ ဢၼ်မၼ်းၸဝ်ႈႁႃမႃးၼၼ်ႉၵေႃႈ ႁႃသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ ဢဝ်မႃးၸႂ်ႉလႄႈ ၸင်ႇတေႁၼ် လွင်ႈထမ်း သၸ်ႉၸထမ်းၼၼ်ႉၼႃႇ ၸင်ႇတေႁၼ်ၵိူတ်ႇၶိုၼ်ႈမႃး သၸ်ႉၸထမ်းတင်းသီႇၼၼ်ႉ ဢရိယသၸ်ႉၸထမ်းတင်းသီႇ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းပိၸႃႇရၼႃႇတူၺ်း တင်ႈတႄႇၸိၵ်းႁူဝ်ထိုင်တိၼ်ႁဝ်းၼၼ်ႉ မၼ်းမီးဢီႈသင်ၽွင်ႈ၊ မၼ်းမီးဢၼ်လႂ်ၽွင်ႈ တီႈဢၼ်ဝႃႈႁဝ်း ပဵၼ်ၶွင်ႁဝ်းတႄႉ တီႈဢၼ်ႁဝ်းၸီႉသင်ႇမၼ်းလႆႈတႄႉၼၼ်ႉ တူၺ်းလူ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းမီးဢီႈသင်ဢီႈဢၼ်ၼႃႇ တီႈဢၼ်ဝႃႈပဵၼ်ၶွင်ႁဝ်းတႄႉ။ ပေႃးဝႃႈမၼ်းပဵၼ်လႆႈတႄႉၼႆၵေႃႈ ႁဝ်းၵေႃႈၶႂ်ႈဢႃႇယုဢသၢၵ်ႈ မိူၼ်ၼင်ႇ 15 16 ဢႃႉ မၼ်းသမ်ႉပဵၼ်လႆႈလူး။ ထိုင်တီႈဢႃႇယုၼမ်ၵႂႃႇသုင်မႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇမႃး မီးတႃၵေႃႈမူဝ်းမႃး မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႈၵေႃႈယၢပ်ႇ ယၢင်ႈၵေႃႈယၢပ်ႇ ၵိၼ်ၵေႃႈယၢပ်ႇ ၵဵဝ်ႇၵေႃႈယၢပ်ႇ ပဵၼ်ဢၼ်ယၢပ်ႇတုၵ်ႉၶၶၢၼ်ၸႂ်တႄႉတႄႉ။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇမၼ်းလႆႈ ယႃႇပေမၼ်းၵႄႇမၼ်းထဝ်ႈ မၼ်းသမ်ႉပဵၼ်ၸိူင်ႉၼၼ်ၼေႃႈ။ ဢႃႇယုဢသၢၵ်ႈႁဝ်းၼမ်မႃးၼႆၵေႃႈ တၢင်းၸရႃးတၢင်းၵႄႇၼႆၵေႃႈမႃးၸွမ်း။ ပေႃးၸိူင်ႉၼၼ် ၶႂ်ႈႁူႉဝႃႈ မၼ်းမီးသင်တႄႉ တီႈဢၼ်ဝႃႈပဵၼ်ၶွင်ႁဝ်းၼၼ်ႉ တီႈဢၼ်ႁဝ်းဝႃႈပႆၸီႉပႆသင်ႇ ပႆဢုပ်ႉပိူင်ႇမၼ်းလႆႈၼၼ်ႉ မၼ်းမီးတႄႉ မၼ်းၸႂ်ႈၶွင်ႁဝ်းတႄႉ ႁဝ်းပင်ၶပ်ႉမၼ်းလႆႈတႄႉ။ ယႃႇပေဝႃႈသင်တိူဝ်ႉ တီႈလူမ်းထူၺ်ႈၸႂ်ၵူၺ်းၵေႃႈ လူမ်းႁၢႆၸႂ်ၶဝ်ႈဢွၵ်ႇၼႆၵေႃႈ ႁဝ်းၵေႃႈယင်းပင်ၶပ်ႉမၼ်းလႆႈလူး။ မၼ်းၶဝ်ႈယဝ်ႉၼႆၵေႃႈ ယႃႇပေဢွၵ်ႇၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းလႄႈၼႆၵေႃႈ ဢမ်ႇဝႃႈလႆႈ။ မၼ်းၵေႃႈၶဝ်ႈဢွၵ်ႇၶွင်မၼ်းတိၵ်းတိၵ်းဢႃႈ။ တင်ႈတႄႇဢၼ်ႁဝ်းႁူႉၵမ်မႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းၵေႃႈမီးလူမ်းႁၢႆၸႂ်ၶဝ်ႈဢွၵ်ႇ တိုၵ်ႉဝၼ်းတိုၵ်ႉဝၼ်းၼၼ်ႉၼႃႇ။ တွင်ႉၼၼ်ႉၵေႃႈ မၼ်းၵေႃႈပႅင်း ပွင်ႁႂ်ႈဝႅပ်ႇဝႆႉ ပွင်ႁႂ်ႈဝႅပ်ႇဝႆႉ။ ႁဝ်းယင်းပႆၸီႉပႆသင်ႇ ပင်ၶပ်ႉမၼ်းလႆႈၼၼ်ႉၼႃႇ။ ပေႃးဝႃႈမၼ်းပင်ၶပ်ႉမၼ်းလႆႈ ပေႃးဝႃႈမၼ်းပဵၼ်တူဝ်တွၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇႁႂ်ႈမၼ်းၵိုတ်းဢႃႈ။ ပေႃးမၼ်းၶဝ်ႈ ယႃႇပေႁႂ်ႈမၼ်းဢွၵ်ႇ၊ ပေႃးမၼ်းဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ ပေႃးမၼ်းပဵၼ်လႆႈ။ ပေႃးၸိူင်ႉၼၼ် ၸင်ႇဝႃႈ ပေႃးဝႃႈမၼ်းၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၵေႃႈ ႁူႉဝႃႈမၼ်းတေတၢႆၼႆ။ ပေႃးဝႃႈဢွၵ်ႇယဝ်ႉ မၼ်းၶဝ်ႈၶိုၼ်းၼႆၵေႃႈ ႁူႉဝႃႈမၼ်းတေတၢႆၼႃႇ။ ပေႃးတၢႆယဝ်ႉ သမ်ႉတေၵိူတ်ႇၶိုၼ်းၼၼ်ႉၼႃႇ။ ၸင်ႇဝႃႈ ႁဝ်းၽိၸႃႇရၼႃႇ ဝႃႈမၼ်း ၵိူတ်ႇၵိူတ်ႇတၢႆတၢႆၼၼ်ႉ ဢမ်ႇမီးဢၼ်လႂ် တီႈဢၼ်ဝႃႈႁဝ်းတေပင်ၶပ်ႉဢုပ်ႉပိူင်ႇမၼ်းလႆႈတႄႉ။ ၸင်ႇႁႂ်ႈဢဝ်ပၺ်ႇၺႃႇၶွင်ႁဝ်းၼႆႉ ၽိၸႃႇရၼႃႇတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဢမ်ႇမီးသင်တႄႉ တီႈဝႃႈပဵၼ်ၶွင်ႁဝ်းဢၼ်ဝႃႈၼၼ်ႉ တီႈဢၼ်ဝႃႈပဵၼ်တူဝ်ႁဝ်းၸႂ်ႁဝ်းဢၼ်ဝႃႈၼၼ်ႉ မၼ်းဢမ်ႇမီးတႄႉ ဢမ်ႇၸႂ်ႈတႄႉ ႁဝ်းဢမ်ႇပႆႇပင်ၶပ်ႉမၼ်းလႆႈတႄႉ။ ပေႃးၸိူင်ႉၼၼ် ၸင်ႇမွၵ်ႇဝႆႉဝႃႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢိတ်းဢၼ်။ ႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈတူဝ်ၶွင်ၵူလူးၼႆႉ ဢမ်ႇၸႂ်ႈတူဝ်ၶွင်ႁဝ်းလူးၼႆႉ။ ပေႃးဝႃႈမၼ်းပဵၼ်တူဝ်ၶွင်ၵူ တူဝ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈထုၵ်ႇလီပင်ၶပ်ႉမၼ်းလႆႈယူႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆလႄႈ ႁဝ်းၵေႃႈဢမ်ႇပင်ၶပ်ႉမၼ်းလႆႈ။ ၸင်ႇဝႃႈမၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်တွၼ်ၶွင်ႁဝ်းတႄႉ။ ၵမ်းၼႆႉသွင်မႃးၼႆႉ ယူႇယူႇၸႂ်ၼႆႉ မၼ်းပိဝ်ပႆၵူႈတီႈၵူႈတၢင်းဢႃႈ။ ၵမ်းၵေႃႈပိဝ်ပႆတၢင်းဢတိတ်ႉၵႃႇလပူၼ်ႉမႃး ပႆၸဵၼ်ႇၸႃႇ လွင်ႈသင်ၵေႃႈဢမ်ႇႁူႉဢႃႈ။ လွင်ႈတၢင်းလင်တီႈပူၼ်ႉမႃးၼၼ်ႉ မိူဝ်ႈဝႃးပူၼ်ႉမႃး မိူဝ်ႈသိုၼ်းႁႃႉ ပၢတ်ႇပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃးၵေႃႈဢမ်ႇႁူႉ။ ၸဵၼ်ႇၸႃႇပႆ ပေႃးဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈၼႆႉပေႃး ဢၼ်မၼ်းပႆၸဵၼ်ႇၸႃႇ ၽိၸႃႇရၼႃႇ လူၺ်ႈတၢင်းလင်ၼၼ်ႉၼႃႇ တီႈတႄႉၵေႃႈ မၼ်းပေႃးသုတ်းသဵင်ႈပႆလႅဝ်ႉဢႃႈ မၼ်းဢမ်ႇဢဝ်ၶိုၼ်းလႆႈ။ ႁဝ်းပႆၸဵၼ်ႇၸႃႇ ၽိၸႃႇရၼႃႇတၢင်းလင်ၼၼ်ႉၼႆၵေႃႈ မၼ်းဢမ်ႇမီးဢထိပ်ႉပႄႇ မၼ်းဢမ်ႇမီးပရယူဝ်ႇၸၼသင်။ မၼ်းမိူၼ်ၼင်ႇၶွၼ်ႈတီႈမၼ်းတၢႆပႆၵူၺ်း တၢင်းလင်မၼ်းပူၼ်ႉယဝ်ႉလူး ဢမ်ႇဢဝ်ၶိုၼ်းလႆႈ။ မိူၼ်ပိူင် မိူၼ်ၼင်ႇၶွၼ်ႈတၢႆဝႃႈ မိူၼ်ႁဝ်းၶီႈႁဝ်းယဵဝ်ႈ တူၵ်းသႂ်ႇထင်ၶီႈထင်ယဵဝ်ႈၵေႃႈ ႁဝ်းတေပွၵ်ႈၵဵပ်းၵိၼ်ၶိုၼ်းဝႃႈ မၼ်းဢမ်ႇလႆႈၼၼ်ႉ။ မိူၼ်ႁဝ်းထွမ်ႇၼမ်ႉလၢႆတူၵ်းလွင်းလိၼ်ၼၼ်ႉ ဢမ်ႇဢဝ်ၶိုၼ်းလႆႈ။ ထမ်ႇမတႃႇၶွင်ၸႂ်ဢၼ်ဝႃႈၼၼ်ႉ တီႈႁႂ်ႈမၼ်းၼိမ်ၼႆႉ မၼ်းၼိမ်လႆႈ၊ မၼ်းၼမ်ၵေႃႈၵႄႇဢႃႈ၊ မၼ်းတိုၼ်းတေၸဵၼ်ႇၸႃႇၼႆႉ ဝွၼ်ႇပႆတိၵ်းတိၵ်းဢႃႈ၊ ၽိၸႃႇရၼႃႇပႆတိၵ်းတိၵ်းဢႃႈ၊ ပိဝ်ပႆတိၵ်းတိၵ်းဢႃႈ။ ၵူၺ်းၵႃႈ ႁဝ်းပႆပင်ၶပ်ႉမၼ်းလႆႈၼႆၵေႃႈ ႁဝ်းႁႂ်ႈႁဝ်းႁူႉႁၼ်တၼ်းၸွမ်းမၼ်းၼၼ်ႉၼႃႇ။ တၢၼ်ႇမၼ်းတေၸဵၼ်ႇၸႃႇၼမ်ၵေႃႈ မၼ်းၸဵၼ်ႇၸႃႇၵႄႇၼၼ်ႉၼႃႇ။ တၢၼ်ႇတီႈမၼ်းၽိၸႃႇရၼႃႇၼမ်ၼႆၵေႃႈ မၼ်းၵေႃႈတေၽိၸႃႇရၼႃႇ လႅၵ်ႈၵႄႇပႆၼၼ်ႉၼႃႇ။ ၵမ်းၼႆႉ ပေႃးဢမ်ႇၸႂ်ႈၼႆ မၼ်းၵေႃႈပႆၸဵၼ်ႇၸႃႇ ၽိၸႃႇရၼႃႇတၢင်းၼႃႈ ၵမ်းၼႆႉ ပေႃးတၢင်းလင်မၼ်းလိုမ်းပႆလႅဝ်ႉၵေႃႈ တၢင်းၼႃႈမိူဝ်ႈၽုၵ်ႈမႃး တေပဵၼ်ႁိုဝ်ၵေႃႈဢမ်ႇႁူႉ၊ ပၢတ်ႇၼႃႈမႃး တေပဵၼ်ႁိုဝ်ၵေႃႈဢမ်ႇႁူႉ၊ လိူၼ်ၼႃႈမႃး ပီၼႃႈမႃးၵေႃႈ သမ်ႉတေပဵၼ်သင်ၵေႃႈဢမ်ႇႁူႉ၊ ဢမ်ႇမီးၽႂ်ႁူႉလႆႈ။ ပေႃးၸိူင်ႉၼၼ် မၼ်းဢမ်ႇမီးၽႂ်ႁူႉလႆႈလႄႈ ဢၼ်တီႈႁၼ်ႁဝ်းပႆၸဵၼ်ႇၸႃႇဝူၼ်ႉ ၽိၸႃႇရၼႃႇတၢင်းၼႃႈၼၼ်ႉ မၼ်းမိူၼ်ၸိူင်ႉႁိုဝ် မိူၼ်ၼင်ႇ ၶွၼ်ႈတိုၵ်ႉၼွၼ်းလပ်းယူႇ ထိုင်တီႈမိုၼ်တႃမႃးၵေႃႈ ဢမ်ႇမီးသင်တႄႉ။ ၵေႃႈၸဵၼ်ႇၸႃႇတူၺ်းဢႃႈ၊ ပေႃးႁဝ်းၼွၼ်းလပ်းလီ ၼွၼ်းႁၼ်လီၶႅမ်ႉၼႆၵေႃႈ ႁဝ်းဢမ်ႇၶႂ်ႈတိုၼ်ႇဢႃႈ။ ယႃႇပေႁႂ်ႈမိူင်းလႅင်းငၢႆႈငၢႆႈဢႃႈ။ ၵူၺ်းၵႃႈ ပေႃးႁဝ်းပႆၽၼ်လီယဝ်ႉၼႆ ႁဝ်းၶႂ်ႈတိုၼ်ႇဢႃႈ။ မွင်းမိူင်းလႅင်း မိူဝ်ႈလႂ်ၵေႃႈ မိူင်းလႅင်းႁဵတ်းပွၵ်ႈ။ မၼ်းပဵၼ်ဢၼ်ယွၵ်ႇဢၼ်လႅၼ် ဢၼ်ပႅတ်ႈဢၼ်လႅၼ်သဵင်ႈသဵင်ႈ။ တၢင်းၼႃႈၼၼ်ႉၵေႃႈ မိူၼ်ၼင်ႇၶွၼ်ႈၼွၼ်းလပ်း။ ၵမ်းၼႆႉ မၢင်ပွၵ်ႈသမ်ႉႁၼ်ယူႇ ၵူၺ်းၵႃႈ ဢမ်ႇပိၸႃႇရၼႃႇ ဢမ်ႇၸဵၼ်ႇၸႃႇသင် ႁၼ်ၸိူင်ႉၼၼ်ၼႃႇ။ ၵမ်းၼႆႉ သမ်ႉပိၸႃႇရၼႃႇပႆတိၵ်းတိၵ်း တႄႉဝႃႈ ဢမ်ႇႁၼ်။ ဢၼ်ၼႆႉၵေႃႈ မိူၼ်ၼင်ႇၶွၼ်ႈတႃမွတ်ႇဢႃႈ၊ မိူၼ်ႁဝ်းၼင်ႈလပ်းတႃမႃးလဵဝ်ၼႆႉ ႁၼ်ၵေႃႈ သမ်ႉဝႃႈဢမ်ႇႁၼ်ဝႃႈ။ ပိၸႃႇရၼႃႇၵေႃႈ ပိၸႃႇရၼႃႇပႆယူႇ ၵူၺ်းၵႃႈၵေႃႈ သမ်ႉဢမ်ႇႁၼ်။ ဢၼ်ႁၼ်ၵေႃႈ သမ်ႉဢမ်ႇၸဵၼ်ႇၸႃႇဝူၼ်ႉ၊ ဢၼ်ဝူၼ်ႉၵေႃႈ သမ်ႉဢမ်ႇၸဵၼ်ႇၸႃႇႁၼ်ၼၼ်ႉ။ ဢၼ်ၼႆႉၵေႃႈ ဢမ်ႇပိူင်ႈ မိူၼ်ၼင်ႇၶွၼ်ႈတႃမွတ်ႇဝႃႈ။ ၵမ်းၼႆႉ ၸႂ်ၼႆႉ မၼ်းပႆ ပေႃးၸွတ်ႇပေႃးၸေႈမူတ်းဢႃႈ၊ ပႆတၢင်းၼႆႉ ပႆတၢင်းၼႃႈ၊ ပႆၵူၼ်းၵေႃႉၼႆႉၵေႃႉၼႃႈ၊ ပႆၵူၼ်းႁိူၼ်းၼႆႉႁိူၼ်းၼႃႈ၊ ပႆၵူၼ်းဝၢၼ်ႈၼႆႉဝၢၼ်ႈၼႃႈ၊ ပႆၵူၼ်းဢိူင်ႇၼႆႉဢိူင်ႇၼႃႈ၊ ပႆၵူၼ်းမိူင်းၼႆႉမိူင်းၼႃႈ၊ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈႁဵတ်းပွၵ်ႈ။ ႁဵတ်းသင်ၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇၼိူဝ် ၵွပ်ႈပိူဝ်ႈသင်၊ ၽေႃႉႁဵတ်ႇသင်လႄႈ သမ်ႉပဵၼ်ၸိူင်ႉၼႆ။ ၵေႃႈၽေႃႉႁဵတ်ႇဝႃႈ ၵွပ်ႈပိူဝ်ႈဝႃႈ ၸႂ်တီႈႁဝ်းယုမ်ႇယမ်မႃးတလွတ်ႇဝႃႈ ယုမ်ႇယမ်တလွတ်ႇဝေႇလႃႇဝႃႈ မၼ်းပဵၼ်ၸႂ်ႁဝ်း ဢၼ်မၼ်းၼၼ်ႉ မၼ်းပဵၼ်တႄႉၼၼ်ႉ။ ပေႃးမၼ်းပဵၼ်တႄႉၼၼ်ႉ ႁဝ်းလူဝ်ႇသင်ႇမၼ်းလႆႈ။ ၸႂ်ဢၼ်ႁဝ်းၶႂ်ႈပဵၼ်ၼၼ်ႉ ႁႂ်ႈမၼ်းမိူၼ်ဢွၵ်ႇမိူၼ်ၸႂ်ႁဝ်းသဵင်ႈသဵင်ႈဢႃႈ မၼ်းသမ်ႉပဵၼ်လႆႈလူး။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၵွပ်ႈၽေႃႉသၼ်ႇၼၼ်ႉၼႃႇ မၼ်းၸင်ႇလႆႈဝႃႈ မၼ်းၸႂ်ႈၸႂ်ၶွင်ႁဝ်းၼေႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉႁဝ်းဝႃႈ ၵဵဝ်ႇၵပ်းလူၺ်ႈၸႂ်ၵေႃႈလီ ၵဵဝ်ႇၵပ်းလူၺ်ႈတူဝ်ၵေႃႈလီ။ ဢၼ်ႁဝ်းပိၸႃႇရၼႃႇၸိူင်ႉၼႆၼႆႉ မိူၼ်ၼင်ႇပဵၼ်တြႃး ၶႅၼ်းလိူဝ်ႁဝ်း ဢမ်ႇၸဵၼ်ႇၸႃႇသင်ၼၼ်ႉၼႃႇ မိူဝ်ႈမၼ်းပႆႇႁၼ်ၸႅပ်းတိူဝ်ႉၵေႃႈ ပေႃးဝႃႈမၼ်းႁၼ်ၸႅပ်းမႃးတႄႉၵေႃႈ ၸႂ်ဢၼ်ဝႃႈတေပိဝ်ၼႆႉ မၼ်းမီးဢႃႈ၊ တေပႆပိဝ်လွင်ႈပိူၼ်ႈ လွင်ႈတႂ်ႈလွင်ႈၼိူဝ်ၼၼ်ႉ လွင်ႈႁိူၼ်းတႂ်ႈႁိူၼ်းၼိူဝ် မၼ်းမီးဢႃႈ၊ မၼ်းတေမႃးတီႈႁဝ်းၼႆႉသဵင်ႈသဵင်ႈဢႃႈ။ ဢၼ်ၼႆႉႁဝ်းၵေႃႈ လူဝ်ႇသမ်ႉလူဝ်ႇဢွတ်းဢဝ် လူဝ်ႇယိူၼ်ႉဢဝ် လူဝ်ႇဢွတ်းဢဝ် ယႃႇပေၵူဝ်၊ တူၺ်းပႆတူၺ်းမႃးၵေႃႈ သမ်ႉႁၢႆယူႇၼင်ႇၵဝ်ႇ။ ဢၼ်ႁဝ်းဢမ်ႇဢွတ်းလႄႈ ႁဝ်းၵၼ်ႈၼၼ်ႉၼႃႇ မၼ်းၶႅၼ်းၸဵပ်း။ ပေႃးယူႇၼိမ်ၼိမ်ပႆၼႆၵေႃႈ မိူၼ်ပိူၼ်ႈတင်ႈၼမ်ႉမႆႈၼၼ်ႉၼႃႇ။ မိူဝ်ႈမၼ်း ၾႆးမၼ်းယင်းတိုၵ်ႉလုၵ်ႉၵေႃႈ မၼ်းၵေႃႈလိူဝ်ၸႂ်ယူႇ။ မိူဝ်ႈလွမ်တိုၵ်ႉႁႅင်ႈ ၾႆးတိုၵ်ႉလုၵ်ႉ ၼမ်ႉမၼ်းၵေႃႈယင်းတိုၵ်ႉတီႈၽွတ်ႈယူႇၼၼ်ႉ မၼ်းၵေႃႈဢၢပ်ႇမိူၼ်လိူဝ်ၸႂ်လိူဝ်ႁႅင်းဝႆႉယူႇ။ ပေႃးဝႃႈမၼ်းၽွတ်ႈပႆလႅဝ်ၼႆၵေႃႈယဝ်ႉၼႃႇ။ မိူၼ်ႁဝ်းတွမ်ႇၼမ်ႉဢၢပ်ႇဢႃႇသင် တွမ်ႇၼမ်ႉတီႈၵိၼ်လႃႈသင်ၸိူဝ်းၼႆႉ ပေႃးမၼ်းၽွတ်ႈဢဝ်ပဵၼ်ၵိၼ်လူး။ ပေႃးႁဝ်းမႃးၵိၼ်ၼႆႉ မၢင်ပွၵ်ႈၵေႃႈၸဵပ်းတွင်ႉ မၢင်ပွၵ်ႈၵေႃႈမဵၼ်ၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ပေႃးႁဝ်းမႃးၵိၼ်တူၺ်းၵေႃႈ ႁူႉၵမ်းလဵဝ်ဝႃႈ ၼမ်ႉၼႆႉမၼ်းၽွတ်ႈလူးၼႆႉ ၶဝ်ႈတၢင်းၽွတ်ႈလူးၼႆႉ ႁူႉၵမ်းလဵဝ်။ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ တူဝ်ႁဝ်းၵေႃႈ မၼ်းယၢပ်ႇမိူဝ်ႈမၼ်းတေၽွတ်ႈၵႄႈ ပေႃးဝႃႈမၼ်းၽွတ်ႈယဝ်ႉၼႆၵေႃႈ မၼ်းၵေႃႈၵိၼ်လႆႈဢႃႈ။ မိူၼ်ႁဝ်းႁုင်ၶဝ်ႈၵေႃႈမိူၼ်ၵၼ် လူမ်းမၼ်းႁႅင်းယဝ်ႉ ၾႆးမၼ်းလုၵ်ႉယဝ်ႉ ပေႃးဝႃႈမၼ်း ၾႆးမၼ်းလုၵ်ႉမၢၼ်ႇမၢၼ်ႇယဝ်ႉၼႆ ၶဝ်ႈမၼ်းတေသုၵ်းဢႃႈ။ ပေႃးဝႃႈၶဝ်ႈမၼ်းသုၵ်းယဝ်ႉ ၼမ်ႉၵေႃႈမၼ်းတေႁႅင်ႈဢႃႈ။ ၼမ်ႉမၼ်းသႂ်ၸပ်းၸပ်းယဝ်ႉၼႆ ပေႃးဝႃႈၼမ်ႉမၼ်းပႆႇႁႅင်ႈတိူဝ်ႉ ၶဝ်ႈမၼ်းၵေႃႈမၼ်းပႆႇသုၵ်းတိူဝ်ႉ။ ပေႃးဝႃႈၼမ်ႉမၼ်းႁႅင်ႈယဝ်ႉ ၼမ်ႉမၼ်းသဵင်ႈယဝ်ႉ ၶဝ်ႈမၼ်းၵေႃႈၵီႈယဝ်ႉဢႃႈ မၼ်းၸင်ႇတေသုၵ်းဢႃႈ ၶဝ်ႈ။ ၸင်ႇဝႃႈ လူမ်းႁႅင်ႈ ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ။ ဢၼ်ၼႆႉၵေႃႈမိူၼ်ၵၼ်ၸိူင်ႉၼၼ်ၼႃႇ။ ဢၼ်ႁဝ်းမႃးၼင်ႈထုၵ်ႇတြႃး ဝိပသ်သၼႃႇၵမ်ႇမထၢၼ်ႇၼၼ်ႉၼႆႉၵေႃႈ ႁဝ်းယႃႇပေၵူဝ်မၼ်း တူၺ်းပႆတိၵ်းတိၵ်း ၼင်ႈပႆတိၵ်းတိၵ်း မၼ်းၶႂ်ႈမႃးၸိူင်ႉႁိုဝ်ၵေႃႈယဝ်ႉ ႁႂ်ႈႁဝ်းဢွတ်းဢဝ် ၼႂ်းဝေႇလႃႇ 2 ၼႃႇရီႇ 2 ၸူဝ်ႈမူင်းၼၼ်ႉ ႁဝ်းယႃႇပေၵၢၼ်ႉ။ မၢင်ပွၵ်ႈႁဝ်းပႆၼင်ႈဢူႈၵၼ်ထိုင်မိူင်းလႅင်းၵေႃႈ ဢမ်ႇပဵၼ်သင်လူး။ ႁဝ်းၼင်ႈလႅၼ်ႈတေႃႇၽၢႆႇၵၼ်ထိုင်မိူင်းလႅင်းၵေႃႈ ဢမ်ႇပဵၼ်သင်။ ၼင်ႈပျေႃႇၼင်ႈမူၼ်ႈ ၼင်ႈၵိၼ်လဝ်ႈၵိၼ်ပီႇယႃႇၵၼ်ထိုင်မိူင်းလႅင်းၵေႃႈ သမ်ႉဢမ်ႇပဵၼ်သင်လူးၼၼ်ႉ။ ဢၼ်ၼႆႉႁဝ်းမႃးၼင်ႈဢထုၵ်ႇတြႃးၼႆႉ 1 ၼႃႇရီႇ 2 ၼႃႇရီႇၼႆႉ မၼ်းပဵၼ်သင် မၼ်းၶလႃႇသင်သေဢိတ်းဢႃႈ။ ဢၼ်ၼႆႉၶႂ်ႈႁူႉဝႃႈ တူဝ်ၶွင်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ မၼ်းပဵၼ်ဢၼတ်ႉတ။ ၸႂ်ၶွင်ႁဝ်းၼၼ်ႉၵေႃႈ မၼ်းဢမ်ႇၸႂ်ႈၸႂ်ၶွင်ႁဝ်းတႄႉ မၼ်းပဵၼ်ဢၼတ်ႉတ။ ပေႃးႁဝ်းႁူႉဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ ၸႂ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈတေဢမ်ႇပေႃးႁၵ်ႉတူဝ်ၵူဝ်တၢႆၼၼ်ႉၼႃႇ။ ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼၼ်ႉၵေႃႈ ပိူဝ်ႈႁဝ်းႁၼ်ၽိတ်းဝႆႉဝႃႈ ပဵၼ်တူဝ်ႁဝ်းၸႂ်ႁဝ်းၼေႃႈ။ ပေႃးႁူႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်းယဝ်ႉၼႆၵေႃႈ တၢၼ်ႇမၼ်းတေယိူၼ်ႉဢွတ်းလႆႈၵႄႇၵေႃႈ မၼ်းတေဢွတ်းလႆႈၼမ်မႃး။ တၢၼ်ႇဢၼ်မၼ်းမီးလွင်ႈၼမ်ႉဢွတ်းၼမ်ႉၵၼ်ႈၵေႃႈ မၼ်းၵေႃႈတေမေႃဢွတ်းမႃး မေႃၵၼ်ႈမႃး။ ဢၼ်မၼ်းဢွတ်းၼမ်ယဝ်ႉၵေႃႈ သမ်ႉၶိုၼ်းတေဢွတ်းၼမ်ပႆထႅင်ႈဢႃႈ၊ တေယိူၼ်ႉလႆႈၼမ်ပႆထႅင်ႈဢႃႈ။ ပေႃးၵမ်းၶိုၼ်း ႁွင်ႉဝႃႈဢွတ်း၊ ပေႃးဝႃႈၵႂၢမ်းတႆးၼႆႉ ႁွင်ႉဝႃႈ ယိူၼ်ႉၼၼ်ႉၼႃႇ၊ ယိူၼ်ႉဢဝ်ၼၼ်ႉၼႃႇ။ ပေႃးၵႂၢမ်းၶိုၼ်းၵေႃႈ ႁွင်ႉဝႃႈ ဢွတ်းဢဝ်ၼၼ်ႉၼႃႇ၊ ထူၼ်ႈဢဝ်ၼၼ်ႉၼႃႇ၊ ပေႃးၵႂၢမ်းထႆးၵေႃႈ။ ၵေႃႈၼႆႉ သၢမ်မႃးၼႆႉ မၢင်ပွၵ်ႈၵေႃႈ တုၵ်ႉၶ၊ မၢင်ပွၵ်ႈ ပေႃးမၼ်းၼင်ႈၵေႃႈ မၢင်ပွၵ်ႈၵေႃႈ သမ်ႉပဵၼ်သုၶ။ ပွင်ႇဝႃႈ မၢင်ပွၵ်ႈၵေႃႈ ၸႂ်ပေႃးဢမ်ႇလီဢႃႈ ပေႃးၶႂ်ႈႁွင်ႉၶႂ်ႈႁႆႈဢႃႈ။ မၢင်ပွၵ်ႈမၢင်ၼႂ်ၵေႃႈ တေမူၼ်ႈမူၼ်ႈပျေႃႇပျေႃႇ တေၶႂ်ႈယုမ်ႇၶႂ်ႈၶူဝ်ၵေႃႈ ဢမ်ႇႁူႉ။ မၢင်ပွၵ်ႈၵေႃႈ သမ်ႉလီၵေႃႈလူလူ ဢမ်ႇလီၵေႃႈလူလူ လီၵေႃႈၸႂ်ႈ ဢမ်ႇလီၵေႃႈသမ်ႉၸႂ်ႈ။ ဢၼ်ၼႆႉ ႁွင်ႉပဵၼ်ဢုပဵၵ်ႉၶႃႇ။ ထမ်ႇမတႃႇၶွင်ၼႂ်းလူၵ်ႈၼၼ်ႉ ၵေႃႉလႂ်ၵေႃႈၸိူၵ်ႈဢႃႈ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉ ဢၼ်ယုမ်ႇယုမ်ႇၶူဝ်ၶူဝ်ၼၼ်ႉ ၽႂ်ၵေႃႈၶႂ်ႈလႆႈ ၽႂ်ၵေႃႈၶႂ်ႈႁႃ။ ႁဝ်းမႃးၸဵၼ်းၸႃးတူၺ်းလီလီလူး 1 ဝၼ်းၼႆႉ ၸွင်ႇမၼ်းပဵၼ်လႆႈတလွတ်ႇယူႇႁႃႉ၊ ပဵၼ်လႆႈ။ မိူၼ်ႁဝ်းယူႇႁိူၼ်းလဵဝ်ၵၼ်ၵေႃႈ မိူၼ်ၵၼ်ၼႃႇ၊ ၵၢင်ၼႂ်ၸဝ်ႉမႃးၽိတ်းၵၼ်ၼႆ ၵၢင်ဝၼ်းမႃး ပေႃးလီၵၼ်ၼၼ်ႉၼႃႇ၊ ၵၢင်ၶိုၼ်းမႃးၽိတ်းၵၼ်ၼႆ ၵၢင်ၼႂ်ၸဝ်ႉမႃး ပေႃးလီၵၼ်ၼၼ်ႉၼႃႇ၊ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ။ လွင်ႈဝေႇတၼႃႇၼၼ်ႉ မိူဝ်ႈၶူဝ်မီး မိူဝ်ႈႁႆႈမီး ႁဝ်းၵေႃႈယႃႇပေၸွမ်းလူၵ်ႈၼၼ်ႉၵူၺ်း။ လေႃးၵုတ်ႉတရၼၼ်ႉၼႃႇ မၼ်းႁိုဝ်ၸွမ်းလူၵ်ႈ၊ လေႃးလူၵ်ႈ လေႃးၵၼႆႉ သမ်ႉၸွမ်းလူၵ်ႈ၊ ပေႃးတုၵ်ႉၶမႃး သမ်ႉၵူဝ်၊ ပေႃးသုၶမႃး သမ်ႉၸူမ်း၊ ပေႃးဢုပဵၵ်ႉၶႃမႃး သမ်ႉၶၢၼ်ႉ။ ဢၼ်ၼႆႉပဵၼ်ထမ်ႇမတႃႇၶွင်လူၵ်ႈ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ႁဝ်းမႃးႁဵတ်းဢၼ်မၼ်းထမ်ႇမတႃႇၶွင်လူၵ်ႈ။ ဢၼ်ထမ်ႇမတႃႇၶွင်လူၵ်ႈၼၼ်ႉ ပဵၼ်သင်၊ ပဵၼ်လေႃးၵုတ်ႉတရ။ လေႃးၵုတ်ႉတရၼႆႉ မၼ်းၶတ်းလူၵ်ႈ မၼ်းလႆလွင်ႈၸွမ်းၼမ်။ တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၼႆၵေႃႈ ယႃႇပေၵူဝ်မၼ်း၊ မၼ်းမၼ်ႈၵိုမ်း၊ ၵမ်ႈပေႃးယဝ်ႉ မၼ်းတေပႆဢႃႈ။ သုၶတီႈမၼ်းပဵၼ်ယူႇၼၼ်ႉၼႆၵေႃႈ ယႃႇပေၸွမ်းတိူဝ်ႉ၊ ယႃႇပေမူၼ်ႈပေၸူမ်းတိူဝ်ႉ၊ ၵမ်ႈပေႃးယဝ်ႉ မၼ်းတေပႆဢႃႈ။ ဢုပဵၵ်ႉၶႃတီႈမၼ်းပဵၼ်မႃးၼၼ်ႉၼႆၵေႃႈ ယႃႇပေၶၢၼ်ႉတိူဝ်ႉ၊ ၵမ်ႈပေႃးယဝ်ႉ မၼ်းတေပႆမိူၼ်ၵၼ်ဢႃႈ။ ပေႃးဢဝ်ၼႂ်းလေႃးၵုတ်ႉတရဝႃႈၼၼ်ႉ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶဝႃႈ၊ ယူႇၵပ်းသုၶၵေႃႈ ယႃႇပေတိတ်းမၼ်းဝႃႈ။ ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်းလူး။ ပေႃးတုၵ်ႉၶမႃး ဢိတ်းဢိတ်းဢီဢီဢွၼ်ႇဢွၼ်ႇၼႆၵေႃႈ ၵူဝ်ၼႃႇ ဝႃႈၼႆ။ ၵူဝ်ဢမ်ႇႁၢႆ၊ ၵူဝ်ပဵၼ်တႂ်ႈပဵၼ်ၼိူဝ်၊ ၵူဝ်ပႆၵူႈၸိူဝ်ႉၵူႈလွင်ႈဢႃႈ။ ၸင်ႇဝႃႈ ပေႃးၵူဝ်ၸဵပ်းၵေႃႈ ၵူဝ်တၢႆဢႃႈ၊ ပေႃးၵူဝ်တုၵ်ႉၶၵေႃႈ ၵူဝ်တၢႆဢႃႈ။ ပေႃးဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶၵေႃႈ ဢမ်ႇၵူဝ်တၢႆ။ ပေႃးဢမ်ႇၵူဝ်တၢႆ ပေႃးႁဵတ်းၵၢၼ်တြႃးၼႆၵေႃႈ ဢမ်ႇလူဝ်ႇၵူဝ်ၼႃႇ။ သေတီႈႁဝ်းႁဵတ်းၵၢၼ်လီလူး၊ ႁဵတ်းၵၢၼ်လီၼႆႉ ယႃႇပေၵူဝ်ဢႃႈ။ ႁဵတ်းၵၢၼ်လီဢၼ်ဝႃႈၼၼ်ႉ ယႃႇပေၶၢၼ်ႉ။ ႁဵတ်းၵၢၼ်လီၼၼ်ႉ ယႃႇပေၵၢၼ်ႉ၊ ႁဵတ်းၵၢၼ်လီၼၼ်ႉ ယႃႇပေလိုမ်း၊ ႁဵတ်းၵၢၼ်လီၼၼ်ႉ ယႃႇပေဢၢႆ။ ႁဵတ်းၵၢၼ်လီၼၼ်ႉၼႃႇ လူဝ်ႇႁဵတ်းဝႆးဝႆးဝႃႈ၊ ယႃႇပေပႂ်ႉၶၢဝ်းယၢမ်းဝေႇလႃႇသင်ဝႃႈ၊ သေတီႈမၼ်းပဵၼ်ၵၢၼ်လီလူး။ မိူၼ်ႁဝ်းမႃးၼင်ႈပတိပတ်ႉ မိူဝ်ႈလဵဝ်ၼႆႉၵေႃႈ မၼ်းပဵၼ်ပုၼ်ႈတႃႇႁဝ်း၊ ဢမ်ႇၸႂ်ႈဝႃႈပုၼ်ႈတႃႇပိူၼ်ႈ။ ႁဝ်းႁဵတ်းလႄႈ ပိူၼ်ႈတေႁိမ်ႁဝ်းၵေႃႈ ဢမ်ႇၸၢင်ႈႁိမ်လႆႈ။ ႁဝ်းၵေႃႈ ဢမ်ႇၸၢင်ႈပႆလၵ်ႉပႆၸူၼ် ပႆႁိမ်ပိူၼ်ႈလႆႈ၊ ၽႂ်ႁဵတ်းၵေႃႈမၼ်းလႆႈ၊ ၽႂ်ၶႂ်ႈၵေႃႈမၼ်းၺႃးလႆႈၼင်ႇၵဝ်ႇ၊ ၽႂ်ႁဵတ်းၼမ်ၵေႃႈလႆႈၼမ် မိူၼ်ႁဝ်းၵိၼ်ၼၼ်ႉၼႃႇ၊ ၽႂ်ၵိၼ်ၵေႃႈမၼ်းဢိမ်ႇဢႃႈ။ ႁဝ်းဢမ်ႇယွၼ်းၶေႃၵၼ်လႆႈ။ ၵွပ်ႈပိူဝ်ႈႁဝ်းႁဵတ်းၵၢၼ်ပိူၼ်ႈၼႆႉ ႁဵတ်းမႃးၼမ်ယဝ်ႉလူး။ ၼႆႉ ၽုတ်ႉထၸဝ်ႈသွၼ်ဝႆႉဝႃႈ ၶွၼ်းႁဝ်းၼႆႉ မၼ်းမီးသၢမ်သဵၼ်ႈ။ ပထမ တုတိယ တတိယ။ ၼႂ်းပထမဢႃႇယွႆႇ ၼႂ်းသဵၼ်ႈၵဝ်ႈ၊ တုတိယဢႃႇယွႆႇ ၼႂ်းသဵၼ်ႈၵၢင်၊ တတိယဢႃႇယွႆႇ ၼႂ်းသဵၼ်ႈပၢႆ။ ပထမဢႃႇယွႆႇ ဢၼ်ဝႃႈၼၼ်ႉ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ဢသၢၵ်ႈ 25 ၼႆႉ မၼ်းလူဝ်ႇႁဵၼ်းဢဝ်ပၢႆးႁူႉပၢႆးမေႃဢႃႈ။ ပေႃးပဵၼ်ၶွၼ်းၼႆႉၵေႃႈ လူဝ်ႇႁၢမ်ႈႁဵၼ်းဢဝ်ပၢႆးလိၵ်ႈပၢႆးလၢႆး။ ပေႃးပဵၼ်ၵူၼ်းႁႆႈၵူၼ်းသူၼ်ၼႆႉၵေႃႈ လူဝ်ႇမေႃႁဵတ်းႁႆႈႁဵတ်းၼႃး မေႃထႆၼႃး။ လူဝ်ႇႁဵၼ်းဢဝ်တၢင်းႁူႉတၢင်းမေႃ ႁဵၼ်းဢဝ်လိၵ်ႈဢဝ်လၢႆး။ မၼ်းပဵၼ်ၶၢဝ်းယၢမ်းဝေႇလႃး ထုၵ်ႇတီႈႁၢမ်ႈႁဵၼ်းဝႃႈ။ ပေႃးပဵၼ်တုၽႃႇသင်ႇၶႃႇၵေႃႈ မိူၼ်ၵၼ်ၼႃႇ။ ၵေႃႈတေလႆႈႁဵၼ်းဢဝ်ၼမ်ႉထမ်းၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈ ၼႂ်းတႆပိတၵ သၢမ်ၵွင်ၼၼ်ႉ ၼႂ်းဢၽိထမ်ႇမႃႇ 42,000၊ ၼႂ်းသုတ်ႉတၼ်ႇတ 21,000၊ ၼႂ်းဝိၼယၼၼ်ႉ 21,000။ ပေႃးမႃးပွင်ၵၼ် မီးယူႇ 84,000 ၼၼ်ႉ တေလႆႈႁဵၼ်းႁူႉဢဝ် တႆပိတၵ တင်းသၢမ်။ ပေႃးႁဵၼ်းႁူႉဢဝ်ယဝ်ႉၼႆၵေႃႈ ပိင်ႇၺႃႇ တၢင်းႁူႉတၢင်းမေႃၼႆႉ မီးယဝ်ႉလူး တဵမ်ယဝ်ႉလူး။ ပေႃးပဵၼ်သင်ႇၶ ၽိၵ်ႉၶု သမၼဵၼ်ၵေႃႈ မိူၼ်ၼၼ်ၼႃႇ တေလႆႈႁၢပ်ႇႁဵၼ်းဢဝ် လွင်ႈပၢႆး ၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈ။ ၵမ်းၼႆႉ တွၼ်ႈထီႉသွင်ၼႆႉ တုတိယဢယွႆႈၼႆႉၼႃႇ မၼ်းပဵၼ်သဵၼ်ႈၵၢင်။ ၼႂ်းတုတိယဢယွႆႈၼၼ်ႉ ဢဝ်ဢႃႇယု 25 တေႃႇထိုင် 50။ ပေႃး 25 ထိုင် 50 ၼၼ်ႉၼႆၵေႃႈ ထုၵ်ႇတီႈတႄႇၼႃႈႁေႃတေႃႇႁိူၼ်း၊ ထုၵ်ႇတီႈႁဵတ်းတီႈသၢင်ႈ၊ ထုၵ်ႇတီႈၵႃႉတီႈၶၢႆ။ ဢၼ်ႁဝ်းလႆႈႁၢမ်ႈလႆႈႁဵၼ်းမႃးၼၼ်ႉ ႁဝ်းလူဝ်ႇဢဝ်မႃးၸႂ်ႉၵမ်းၼႆႉ။ ထုၵ်ႇတီႈသၢင်ႈဝၢၼ်ႈသၢင်ႈမိူင်း သၢင်ႈႁေႃသၢင်ႈႁိူၼ်း သၢင်ႈဝတ်ႉသၢင်ႈဝႃး သၢင်ႈလုၵ်ႈၼွင်ႉတပႄး။ မၼ်းပဵၼ်ၶၢဝ်းယၢမ်းတီႈဢၼ်ထုၵ်ႇမႅၼ်ႈ သၢင်ႈထုၵ်ႇ ၼႂ်းတုတိယဢယွႆႈၼၼ်ႉ။ ၵမ်းၼႆႉ ၼႂ်းတတိယဢယွႆႈ ၼႂ်းဝၢၼ်ႈပၢႆၶွင်ဢသၢၵ်ႈသၢႆၸႂ်ႁဝ်းၼၼ်ႉ ဢဝ်ဢသၢၵ်ႈ 50 တေႃႇထိုင် 75 ၼႆႉ တေလႆႈႁဵတ်းၵၢင်တူဝ်ၵၢင်ၸႂ်။ မိူၼ်ႁဝ်းပဵၼ်ၶွၼ်ႈၸဝ်ႈပုတ်ႉထသႃႇသၼႃႇၼႆၵေႃႈ ႁဝ်းလူဝ်ႇလႆႈၶဝ်ႈမႃး လူဝ်ႇဝႆႉပဵၼ်ၼမ်ႉၼၵ်းဢႃႉ ၵၢၼ်တၢင်းလီၼၼ်ႉ ဢဝ်တင်ႈတႄႇ တႃႇၼ သီႇလ သမထ ဝိပသ်သၼႃႇ။ ၵူၺ်းၵႃႈ တီႈဢၼ်မၼ်းပဵၼ်ၸိၵ်းပဵၼ်ယွတ်ႈတႄႉတႄႉၼႆႉ မၼ်းပဵၼ်ဝိပသ်သၼႃႇၼၼ်ႉၼႃႇ။ ၸင်ႇဝႃႈ ပေႃးဢႃႇယုဢသၢၵ်ႈႁဝ်း 50 ၶိုၼ်ႈတၢင်းၼိူဝ်ယဝ်ႉၼႆၵေႃႈ ႁဝ်းလူဝ်ႇႁဵတ်းၵၢင်တူဝ်ၵၢင်ၸႂ် လူဝ်ႇႁဵတ်းတၢင်းလီၼမ်ၼမ်ၼႆႉ။ ႁဝ်းတေပႆၵႃႉပႆၶၢႆ ပႆတႄႇပႆသၢင်ႈသင်ၵေႃႈ မၼ်းတၼ်းပိူၼ်ႈယဝ်ႉ။ မၼ်းၸမ်တၢႆဢဝ်ၼႃႇ ပေႃးတေဝႃႈတႄႇၵေႃႈ မၼ်းလူဝ်ႇ ဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉဢဝ်ၼႃႇ။ ပေႃးမၼ်းပဵၼ်ၸိူင်ႉၼၼ်ၼႆ ပေႃးဝႃႈမၼ်းပူၼ်ႉလိူဝ်ၼၼ်ႉပႆယဝ်ႉၼႆ တေႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းတႄႉ ပေႃးဢသၢၵ်ႈဢႃႇယုၼမ်မႃး။ ပေႃးဝႃႈၶဝ်ႈၸမ် 76 တေႃႇထိုင် 80 80 ပၢႆမႃးၼႆ တေႁဵတ်းသင်ၵေႃႈ ဢမ်ႇလႆႈဢႃႈ။ မီးႁူၵေႃႈၼူၵ်ႉၵေႃႈလူး၊ ပိူၼ်ႈႁေႃး ပိူၼ်ႈထမ်း တေႇသၼႃႇထမ်းၸိုဝ်ႈၵေႃႈ ဢမ်ႇပွင်ႇၸႂ်လူး၊ မီးတႃၵေႃႈမူဝ်းလူး၊ တေပႆပႆမႃးမႃးၵေႃႈ မၼ်းယၢပ်ႇဢႃႈ။ တေလုၵ်ႉၵေႃႈ မၼ်းလုၵ်ႉမိူၼ်ၼင်ႇ လုၵ်ႉငၢႆႈလုၵ်ႉဝႆး မိူၼ်ၼင်ႇႁဝ်းတိုၵ်ႉၼုမ်ႇတိုၵ်ႉၵမ်ၼေႃႈ။ ပေႃးၸိူင်ႉၼၼ် ပုတ်ႉထၸဝ်ႈဝႃႈ ပေႃးႁဝ်းႁဵတ်းမိူဝ်ႈယင်းတိုၵ်ႉၼုမ်ႇၼုမ်ႇယူႇ မၼ်းၵေႃႈၶႅၼ်းဝႆးၼၼ်ႉၼႃႇ။ သမ်ႉဢဝ်လွင်ႈဢၼ်ၼႆႉ ပဵၼ်သၢၵ်ႈသေႇမၼ်းၼႆႉ မိူဝ်ႈဢွၼ်တၢင်း မိူဝ်ႈၽြႃးပုတ်ႉထၸဝ်ႈႁဝ်း ယင်းတိုၵ်ႉယူႇသဝ်း ၼႂ်းဝတ်ႉၸေႇတဝၼဢႃႇရၢမ်ႇ ၶွင်ဢၼႃႇထပိၼ်ႇတိၵသထေး တီႈလႆႈထဝၢႆတၢၼ်းဝႆႉတီႈ ၽြႃးသမ္မႃႇသမ္ပုတ်ႉထၸဝ်ႈႁဝ်းၼၼ်ႉ။ မီးဝၼ်းၼိုင်ႈ ၽြႃးပုတ်ႉထၸဝ်ႈႁဝ်း ဢွၵ်ႇမႃးပိၼ်ႇထိပၢတ်ႇ ၵပ်းၸဝ်ႈဢႃႇၼၼ်ႇတ လႄႈ ၸဝ်ႈၽြႃးဢရႁၼ်ႇၶဝ် တင်းမူတ်းတင်းသဵင်ႈ ၸင်ႇလႆႈမႃးႁၼ်သွင်ၵေႃႉ ပေႃႈထဝ်ႈမႄႈထဝ်ႈ သွင်ၵေႃႉၽူဝ်မေးၼၼ်ႉၼႃႇ ဢဝ်ၵွၵ်းၼႆႉလႄႈ ပႆႁႃတုင်ႈၶေႃယွၼ်းပိူၼ်ႈ ပဵၼ်ၶွၼ်ႈယွၼ်းၼၼ်ႉၼႃႇ။ ပႆႁႃယွၼ်းၵိၼ်ပိူၼ်ႈၼၼ်ႉၼႃႇ။ ပေႃးပႆႁႃယွၼ်းၵိၼ်ပိူၼ်ႈယဝ်ႉၼႆၵေႃႈ ၽြႃးပုတ်ႉထၸဝ်ႈၼႆႉႁူႉလူး။ ပေႃးဝႃႈႁၼ်ၶဝ်ၽူဝ်မေးယဝ်ႉၼႆၵေႃႈ ၸင်ႇတေယုမ်ႉဢႃႈ။ ပေႃးဝႃႈယုမ်ႉယဝ်ႉၼႆ ၶဵဝ်ႈၽြႃးပုတ်ႉထၸဝ်ႈၼၼ်ႉၼႆႉ မၼ်းမီးငဝ်းဢႃႈ၊ မၼ်းမီးငဝ်းႁိူဝ်ႇဢႃႈ။ ပေႃးဝႃႈမၼ်းမီးငဝ်းႁိူဝ်ႇမႃးယဝ်ႉၼႆ ၸဝ်ႈဢႃႇၼၼ်ႇတၼႆႉ ၸင်ႇတေထၢမ်ဝႃႈ ဢေႃႈ ဝႆႈသႃထိုင်ၽြႃးပုတ်ႉထၸဝ်ႈ၊ ၸဝ်ႈႁဝ်းယုမ်ႉသင်ၶႃႈ၊ မီးလွင်ႈတၢင်းသင်ၶႃႈ၊ မီးလွင်ႈႁဵတ်ႇလွင်ႈၽွၼ်းသင်ၶႃႈ။ ၵဝ်ယုမ်ႉသွင်ၵေႃႉၽူဝ်မေးၼႆႉ ၼႆဝႃႈ။ ဢွၼ်တၢင်းၼႆႉ ၶဝ်ပဵၼ်မႁႃသထေးလူင် ၼႆဝႃႈ၊ ၶဝ်သွင်ၵေႃႉၽူဝ်မေးၼႆႉ ၼႆဝႃႈ။ ၽၢႆႇၽူဝ်ၼႆႉ မီးငိုၼ်းယူႇ 80 ၵူတ်ႇဝႃႈ။ ၸိူဝ်ႉၶိူဝ်းၽၢႆႇမေးၼႆႉ မီးယူႇငိုၼ်း 80 ၵူတ်ႇဝႃႈ။ ပေႃးမႃးပွင်ၵၼ်ၵေႃႈ မၼ်းမီးယူႇ 160 ၵူတ်ႇၼၼ်ႉ ၶဝ်မီးငိုၼ်းၼႃႇဝႃႈ။ ၵူၺ်းၵႃႈ မီးငိုၼ်းၼႆႉၵေႃႈ ပေႃႈမႄႈၶဝ်ၼႆႉ သမ်ႉႁၵ်ႉလုၵ်ႈဝႃႈ။ ၵွပ်ႈပိူဝ်ႈသင် ၶႂ်ႈႁႂ်ႈလုၵ်ႈပႆႁၢမ်ႈပႆႁဵၼ်းဝႃႈ။ ငိုၼ်းၶမ်းႁဝ်းမီးၼမ် ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ မၼ်းပႆႁၢမ်ႈပႆႁဵၼ်း ပႆႁဵၼ်းပိင်ႇၺႃႇတၢင်းႁူႉသင်ၵေႃႈ လဵင်ႉၶဝ်ၵေႃႈ မၼ်းထိုင်ၶဝ်တၢႆၵေႃႈ ငိုၼ်းၶမ်းၼႆႉ ယင်းဢမ်ႇသဵင်ႈၼႆဝႃႈ။ ဢဝ် မၼ်းလူဝ်ႇပႆႁၢမ်ႈပႆႁဵၼ်းတီႈလႂ်ဢႃႈ၊ မၼ်းလူဝ်ႇပႆႁႂ်ႈၶဝ်သွၼ်ႁူႉလိၵ်ႈႁူႉလၢႆးတီႈလႂ်ဢႃႈ၊ ငိုၼ်းၶမ်းႁဝ်းၼႆႉၵေႃႈ ၵိၼ်သဵင်ႈၼႆဝႃႈ။ ဝႃႈၸိူင်ႉၼၼ်ဝႃႈ။ ပေႃးပဵၼ်ၸိူင်ႉၼၼ်မႃး ပေႃႈမႄႈၶဝ်သမ်ႉ ၸိူၵ်ႈၵိၼ်လဝ်ႈၵိၼ်ပႅင်ႈ ၸိူၵ်ႈႁွင်ႉပိူၼ်ႈမႃး ပႅဝ်ပႅဝ်မူၼ်ႈမူၼ်ႈသိူဝ်းသိူဝ်းၼၼ်ႉၼႃႇ။ ဢမ်ႇႁဵတ်းဢမ်ႇႁႃသင်ၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ႁူဝ်ဢမ်ႇမႃးၵေႃႈ ႁၢင်ႁႅင်ႈၼၼ်ႉၼႃႇ၊ ပေႃးဢမ်ႇသႂ်ႇထႅင်ႈၵေႃႈ မေႃယွမ်းၼၼ်ႉၼႃႇ၊ ၵိၼ်ၵိၼ်ၸၢႆႇၸၢႆႇ ပေႃးဢမ်ႇႁႃၵေႃႈ သဵင်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈဝႃႈ ႁၵ်ႉလုၵ်ႈလႄႈ ဢမ်ႇၶႂ်ႈႁႂ်ႈလုၵ်ႈပႆႁဵၼ်းတၢင်တီႈတၢင်တၢင်းၼၼ်ႉၼႃႇ။ ပဵၼ်ၸိူင်ႉၼၼ်ဝႃႈ ႁၵ်ႉလုၵ်ႈၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် လုၵ်ႈၶဝ်ၼႆႉ ဢမ်ႇမီးဢၼ်ၼႃႇ တၢင်းႁူႉတၢင်းႁၼ်ၼၼ်ႉ ပေႃႈမႄႈသမ်ႉႁဵတ်းၼႄလူး ၵိၼ်လဝ်ႈၵိၼ်ပႅင်ႈ ႁွင်ႉပိူၼ်ႈမႃး ႁွင်ႉၽဵင်းႁွင်ႉၵႂၢမ်း မူၼ်ႈမူၼ်ႈပႅဝ်ပႅဝ် ၼႂ်းဢႃႇယုင်ႇၵႃႇမၵုင်ႇ တင်းမူတ်းတင်းသဵင်ႈၼၼ်ႉၼႆၵေႃႈ လုၵ်ႈၼႆႉ မၼ်းႁၼ်ဢၼ်ၼၼ်ႉဝႆႉဢဝ်လူး။ ပေႃးပဵၼ်ၸိူင်ႉၼၼ်မႃးၼႆ ၶဝ်ၵေႃႈသမ်ႉၵပ်းသိုပ်ႇထႅင်ႈသထေးထႅင်ႈမိူင်းၼိုင်ႈလႄႈ ၵေႃႈသမ်ႉမီးငိုၼ်းတဝ်ႈၵၼ်ၼၼ်ႉလႄႈ မႃးႁဵတ်းပႂ်ႉယဝ်ႉၵေႃႈ ငိုၼ်းၼႆႉ ၶဝ်မီးယူႇ 160 လၢၼ်ႉ။ ၵမ်းၼႆႉ ထိုင်ပေႃႈမႄႈၶဝ်တၢႆပႆယဝ်ႉၼႆၼႆႉ ၵွပ်ႈပိူဝ်ႈၶဝ်ဢမ်ႇမီးတၢင်းႁူႉတၢင်းမေႃသင်ၼၼ်ႉၼႃႇ ၶဝ်ၵေႃႈၵိၼ်ၵိၼ်ၸၢႆႇၸၢႆႇ ပႅဝ်ပႅဝ်မူၼ်ႈမူၼ်ႈသိူဝ်းသိူဝ်း ထိုင်ပထမ တုတိယ တတိယ ဢယွႆႈၵေႃႈ ၵၢၼ်သင်ၵေႃႈဢမ်ႇႁဵတ်း ထိုင်ဝၼ်းထိုင်ၶိုၼ်းၵေႃႈ ၵိၼ်လဝ်ႈၵိၼ်ပႅင်ႈ ပႅဝ်ပႅဝ်မူၼ်ႈမူၼ်ႈသိူဝ်းသိူဝ်း ၸိူင်ႉၼႆ တိၵ်းတိၵ်းၵေႃႈ ၽၢၼ်ဢဝ် ၵမ်းၼႆႉ ဢမ်ႇမီးဢဝ် ၼႆႉ တေလႆႈမႃးပဵၼ်ၵူၼ်းၶေႃၵူၼ်းယွၼ်း။ ပေႃးဝႃႈပိူၼ်ႈလူႇၶဝ်ႈၼမ်ႉၽူဝ်ႇၸၼႃႇဢႃႁၢၼ်တီႈၼႆႈၼႆၵေႃႈ ၶဝ်ႈပႆယွၼ်းပိူၼ်ႈ။ ဢႃႇယုၶဝ်ၵေႃႈ ၸမ် 80 ဢဝ်ၵႃႈ။ ၽြႃးပုတ်ႉထၸဝ်ႈဝႃႈ ထႃႈဝႃႈၶဝ် မိူဝ်ႈၶဝ်ယင်းပဵၼ်ပထမဢယွႆႈၼၼ်ႉ မိူဝ်ႈဢႃႇယု ႁူႉၵႂၢမ်းတေႃႇထိုင် 25 ပီၼၼ်ႉ ပေႃးဝႃႈၶဝ်ဢမ်ႇလိုမ်းၼိူဝ်ႉလိုမ်းတူဝ်လႄႈ ပေႃးၶဝ်ႁဵတ်းတၢင်းၵႃႉတၢင်းၶၢႆၼႆႉၼႆႉ ၶဝ်တေပဵၼ်သထေးမၢႆၼိုင်ႈဝႃႈ။ မိူဝ်ႈပထမဢယွႆႈၼႆႉ ပွင်ႇဝႃႈ ဢၼ်ႁူႉၵႂၢမ်းတေႃႇထိုင်ဢသၢၵ်ႈ 25 ၼၼ်ႉၼႃႇ ၵွပ်ႈပိူဝ်ႈၶဝ်ၵေႃႈဢမ်ႇႁဵတ်း ၵွပ်ႈပိူဝ်ႈဢမ်ႇမီးတၢင်းႁူႉတၢင်းႁၼ်ၼႃႇ ပေႃႈမႄႈၵေႃႈသမ်ႉသွၼ်ဝႆႉဢဝ်လူး။ ထႃႈဝႃႈမႃးၸၢင်ႈပတိပတ်ႉၵမ်ႇမထၢၼ်ၼႆႉ ၵေႃႉၽူဝ်ၼႆႉ တေပဵၼ်ၽြႃးဢရႁၼ်ႇ ၵေႃႉမေးၼႆႉ သမ်ႉတေပဵၼ်ၽြႃးဢၼႃႇၶႃႇမီႇဝႃႈ ၼႂ်းပထမဢယွႆႈၼၼ်ႉ။ ၵမ်းၼႆႉ ၼႂ်းတုတိယဢယွႆႈမႃးၼၼ်ႉၼႆႉ ဢဝ်တင်ႈတႄႇဢသၢၵ်ႈ ဢႃႇယု 25 တေႃႇထိုင် 50 ၼၼ်ႉ ပေႃးဝႃႈၶဝ်ဢမ်ႇလိုမ်းၼိူဝ်ႉလိုမ်းတူဝ်လႄႈ သမ်ႉၶိုၼ်းပွၵ်ႈမႃးႁဵတ်းတၢင်းၵႃႉတၢင်းၶၢႆ ပၢႆးမၢၵ်ႈမီးၼႆႉၵေႃႈ သမ်ႉတေပဵၼ်သထေးမၢႆသွင်ဝႃႈ။ ပေႃးဝႃႈၶဝ်မႃးႁဵတ်းတြႃး ဝိပသ်သၼႃႇၼၼ်ႉၼႆႉ ၵေႃႉၽူဝ်ၼႆႉ တေပဵၼ်ၽြႃးဢၼႃႇၶႃႇမီႇဝႃႈ၊ ၵေႃႉမေးၼႆႉ သမ်ႉတေပဵၼ်ၽြႃးသၵိတႃႇၶႃႇဝႃႈ။ ဢၼ်ၼႆႉၵေႃႈ ၶဝ်ဢမ်ႇႁဵတ်းဝႃႈ။ တေႃႇထိုင်ပေႃးဢႃႇယုဢသၢၵ်ႈ 50 ၵေႃႈ ငိုၼ်းၵေႃႈတေမီးၼမ်ဢေႃႈၼေႃႈ။ ပဵၼ် 40-50 ပီၵေႃႈ ယင်းပႆႇသဵင်ႈလိူဝ်ငၢႆႈငၢႆႈ။ ၵမ်းၼႆႉ ထိုင်တီႈတတိယဢယွႆႈမႃးၼႆႉ ပေႃးဝႃႈၶဝ်ဢမ်ႇလိုမ်းၼိူဝ်ႉလိုမ်းတူဝ်လႄႈ ၶဝ်သမ်ႉၶိုၼ်းမႃးႁဵတ်းတၢင်းၵႃႉတၢင်းၶၢႆၶိုၼ်းၼႆႉၵေႃႈ ၶဝ်တေပဵၼ်သထေးၼမ်ႇပၢတ်ႈသၢမ်ဢႃႈ။ ပေႃးဝႃႈၶဝ်မႃးႁဵတ်း ၸၢင်ႈတိုဝ်းၵမ်တြႃးၼႆႉ ၵေႃႉၽူဝ်ၼႆႉ သမ်ႉတေပဵၼ်ၽြႃးသၵိတႃႇၶႃႇဝႃႈ၊ ၵေႃႉပဵၼ်မေးၼႆႉ သမ်ႉတေပဵၼ်ၽြႃးသေႃးတႃႇပၼ်ႇဝႃႈ။ ဢၼ်ၼႆႉၵေႃႈ ပိူဝ်ႈဝႃႈၶဝ်ဢမ်ႇႁဵတ်းဢဝ် ထိုင်ဢႃႇယုဢသၢၵ်ႈၶဝ် ထဝ်ႈၵႄႇမႃးၵေႃႈ ဢမ်ႇမီးသင်ဢဝ်ၼႃႇ။ ၵမ်းၼႆႉ မီးသင်ၵေႃႈၶၢႆဢဝ်လူး။ လုၵ်ႈၸၢင်ႈလုၵ်ႈသင်ၵေႃႈ ဢမ်ႇပၼ်ငိုၼ်းပိူၼ်ႈလႆႈၵေႃႈ ပိူၼ်ႈၵေႃႈပၢႆႈဢဝ်။ ထိုင်တီႈႁိူၼ်းၵေႃႈ ပေႃးၶၢႆ ငိုၼ်းၶမ်းၵေႃႈ ပေႃးႁၢႆမူတ်း။ ပုင်ႇၵႂႃႇၵိၼ်ၵိၼ်ပႅဝ်ပႅဝ် ၸၢႆႇၸၢႆႇ တီႈတႄႉၵေႃႈ မၼ်းႁႃၼႃႇ၊ ပေႃးဢမ်ႇႁႃၵေႃႈ သဵင်ႈၼၼ်ႉၼႃႇ။ ပေႃးႁဝ်းမႃးပိၸႃႇရၼႃႇတူၺ်း ဝူၼ်ႉတူၺ်းၼၼ်ႉ ပေႃးဝႃႈႁဝ်းယင်းတိုၵ်ႉၼုမ်ႇၼႆႉ လီႁဵတ်း။ ဢၼ်ၼႆႉ ႁဝ်းဝႃႈပဵၼ်တူဝ်ယၢင်ႇ၊ ဢမ်ႇၸႂ်ႈဝႃႈ ပႆထိုင်မိူဝ်ႈႁဝ်းထဝ်ႈမႃးထႅင်ႈဢိတ်းၼိုင်ႈၵူၺ်း။ ပေႃးမိူဝ်ႈၼႆႉလႄႈ 60 70 မႃးၵေႃႈ ႁဵတ်းဢႃႈ တြႃးၼႆႉ မၼ်းမိူၼ်မိူဝ်ႈၼုမ်ႇဢႃႈ။ ၼႆႉ ပုတ်ႉထၸဝ်ႈတႅၵ်ႇၼႄၼၼ်ႉ။ ပေႃးဝႃႈ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ်ၼၼ်ႉ ႁဵတ်းသင်ၵေႃႈ မၼ်းထိုင်တီႈဝႃႈ။ ဢၼ်ၼႆႉ ႁဝ်းဢဝ်တူဝ်တႅၵ်ႇၽူဝ်မေးၼၼ်ႉၼႃႇ၊ ပေႃးဝႃႈၶဝ်ႁဵတ်းတြႃးတႄႉတႄႉ ပေႃးဢမ်ႇပႆႇပူၼ်ႉဢသၢၵ်ႈ 25 ၼၼ်ႉ ၵေႃႉၽူဝ်ၼႆႉ ယင်းၸင်ႇပဵၼ်ၽြႃးဢရႁၼ်ႇၼၼ်ႉၼႃႇ၊ ၵေႃႉမေးၸင်ႇပဵၼ်ၽြႃးဢၼႃႇၶႃႇမီႇၼၼ်ႉၼႃႇ။ တွၼ်ႈၼင်ႇႁဵတ်းတြႃးၵေႃႈ မိူၼ်ၵၼ်ၼႃႇဝႃႈ၊ ပေႃးဝႃႈထဝ်ႈၵႄႇမႃး တီႈႁဵတ်းၼႆႉ မၼ်းမိူၼ်တိုၵ်ႉၼုမ်ႇၼၼ်ႉၼႃႇ။ ၸင်ႇဝႃႈ ၵၢၼ်တြႃးၼႆႉ ၵၢၼ်လီဢၼ်ဝႃႈၼၼ်ႉ မၼ်းလူဝ်ႇပႂ်ႉမိူဝ်ႈထဝ်ႈဝႃႈ၊ မၼ်းလူဝ်ႇပႂ်ႉၶၢဝ်းယၢမ်းသင်ဝႃႈ။ ပေႃးႁဝ်းတေဝႃႈ ၵၢၼ်တၼ်းၼႆႉ မၼ်းတၼ်းႁိုဝ်ပွၵ်ႈဢႃႈ၊ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး ထိုင်မိူဝ်ႈလဵဝ်ၵေႃႈ မၼ်းယဝ်ႉႁိုဝ်ပွၵ်ႈလူး ၵၢၼ်ႁေႃၵၢၼ်ႁိူၼ်းၼႆႉ မီးယူႇၵူႈဝၼ်းဝၼ်းၼႃႇ။ တၢင်းၼႃႈၵေႃႈ သမ်ႉတေပဵၼ်ၸိူင်ႉၼၼ်ၼႃႇ၊ ထိုင်တၢႆၵေႃႈ ဢမ်ႇပႆႇယဝ်ႉတိူဝ်ႉၵၢၼ်ၼႃႇ။ တိုၼ်းတေလႆႈႁဵတ်းယူႇ ၵူႈဝၼ်းဝၼ်း ၵူႈပၢတ်ႈပၢတ်ႈ ၵူႈဝူင်ႈ ၵူႈလိူၼ်လိူၼ် ၵူႈပီပီလူး။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်သုၼ်ႇတူဝ်ၶွင်ႁဝ်း၊ ႁဝ်းႁဵတ်းသင်ဝႆႉၵေႃႈ ၸၢတ်ႈၼႃႈ မၼ်းတေပႆၸွမ်းႁဝ်း၊ ႁဝ်းမီးသူၼ် မီးႁႆႈ မီးၼႃး မီးလူတ်ႉ မီးၵႃး မီးလုၵ်ႈမီးလၢင်းၵေႃႈ မီးငိုၼ်းၶမ်းၼမ်ၵႃႈႁိုဝ်ၵေႃႈ ဢမ်ႇပႆၸွမ်းႁဝ်း။ လိူဝ်သေၵၢၼ်ဢၼ်ႁဝ်းႁဵတ်းၼႆႉ တေပႆၸွမ်းႁဝ်းတႄႉ။ မၼ်းမျၢတ်ႈလိူဝ်ပိူၼ်ႈ မၼ်းထွတ်ႈမၼ်းမျၢတ်ႈလိူဝ်ပိူၼ်ႈၼႃႇ ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ။ ၵေႃႈၼႆႉ ထိုင်တီႈတုတိယဢယွႆႈၼႆႉ ဢႃႇယု 25 ထိုင် 50 ၼၼ်ႉ မိူၼ်ၵၼ်ၼႃႇ။ ပေႃးဝႃႈၶတ်းၸႂ်တႄႉတႄႉၵေႃႈ မၼ်းၵေႃႈတေလႆႈၼၼ်ႉၼႃႇ။ ပေႃးႁဝ်းမႃးတႅၵ်ႇတူၺ်း ၵေႃႉၽူဝ်သမ်ႉတေပဵၼ်ၽြႃးဢၼႃႇၶႃႇမီႇ၊ ၵေႃႉမေးသမ်ႉတေပဵၼ်ၽြႃးသၵိတႃႇၶႃႇမီႇ။ ဢၼ်ၼႆႉၵေႃႈဝႃႈ ပေႃးမႃးတႅၵ်ႇတူၺ်းတႄႉတႄႉ ယိင်ႈႁဝ်းၼုမ်ႇၵႃႈႁိုဝ်ၵေႃႈ တြႃးၼႆႉ မၼ်းတေထိုင်ဝႆးၶႃႈၼၼ်ႉ။ ပေႃးႁဝ်းၸမ်ၵႄႇမႃးလွႆးလွႆးဢဝ်ၵေႃႈ တေႁဵတ်းသင်တႄႉတႄႉၵေႃႈ ဢမ်ႇၸၢင်ႈႁဵတ်းၼၼ်ႉၼႃႇ။ ၵမ်းၼႆႉ ထိုင်တွၼ်ႈပၢႆမႃးၼႆႉၼႃႇ တတိယဢယွႆႈၼၼ်ႉ ဢႃႇယု 50 တေႃႇထိုင် 75 ၼႆႉ ၵမ်ႈၼမ်ၼၼ်ႉ ႁဝ်းမႃးၼင်ႈပတိပတ်ႉၵၼ်တီႈၼႆႈၵေႃႈ ၵမ်ႈၼမ်ၼႆႉ မွၵ်ႈၶႃႈၼႆႉဢႃႈ။ 50 ထိုင် 75 ၼႆႉ ၼမ်ၼမ်လူး။ ပေႃးၸၼၼ် ၼႂ်းၶၢဝ်းယၢမ်းၼႆႉၼႆႉ မၼ်းလူဝ်ႇႁဵတ်းပုၼ်ႈတႃႇသုၼ်ႇတူဝ်တႄႉတႄႉဝႃႈ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈ ဢၼ်ႁဝ်းလႆႈႁဵတ်းမႃးၼၼ်ႉ မၼ်းၵေႃႈဢမ်ႇယဝ်ႉႁဵတ်းပွၵ်ႈ။ ႁဝ်းၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈၼၼ်ႉ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈႁဝ်းသုမ်းဝႃႈ။ ဢယေးယႂ်ႇမၼ်းတႄႉၵေႃႈ ႁဝ်းပေႃးယူႇပေႃးၵိၼ်ၵေႃႈပေႃး ႁဝ်းဢမ်ႇမီးၼီႈမီးသိၼ်ၵေႃႈ ၵူၺ်းၵႃႈ ၵၢၼ်တူဝ်ၵၢင်ၸႂ်ႁဝ်းၼႆႉ 1 ပီၼႆႉ မၼ်းမီးလၢႆပွၵ်ႈၵူၺ်း ဢၼ်ႁဝ်းမႃးပိုတ်ႇပၢင်တြႃးၵၼ်တီႈၼႆႈ ပီၼိုင်ႈသီႇပွၵ်ႈ ယင်းလႆႈဝႃႈၵႄႇၵွၼ်ႇၼႃႇ။ ၼႂ်းဝႃႈၵေႃႈ ႁဝ်းပိုတ်ႇ 3 လိူၼ်။ ပေႃးဝႃႈပၢင်တြႃးယႂ်ႇႁဝ်းတႄႉၵေႃႈ ႁဝ်းပိုတ်ႇမိူဝ်ႈလိူၼ် 4 မိူဝ်ႈၶၢဝ်းယၢမ်းၵတ်းၼၼ်ႉ။ ပေႃးဝႃႈတၵ်ႉၶီႈလႅင်းၼၼ်ႉ ပေႃးဝႃႈမၼ်းမႆႈၵေႃႈ မၼ်းမႆႈၼႃႇ။ ဢဝ်ပိုတ်ႇၶၢဝ်းၵတ်းၼႆႉ မၼ်းၵေႃႈသၵ်ႉသႃႇၶႅၼ်းၼိတ်ႉၼိုင်ႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းယွၼ်းၼိပ်ႉပၢၼ်ႇ ၼိပ်ႉပၢၼ်ႇၼၼ်ႉဝႃႈၼႆႉ မၼ်းမႃးယဝ်ႉ။ ၵူၺ်းၵႃႈ ႁဝ်းတေႁဵတ်း ႁဵတ်းၼၼ်ႉ မီးတီႈႁဝ်းၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ မဵဝ်းပၼ်ၵၼ်လႆႈလူး။ ႁဝ်းသမ်ႉပႆယွၼ်းယူႇ ၵူႈသိၼ်ၵူႈဝၼ်းၼႃႇ။ ၸဝ်ႈသင်ႇၶႃႇ ၸဝ်ႈဢႃႇဝၢတ်ႈ ၸဝ်ႈတူႇပီႇ ၸဝ်ႈသတိ ၸဝ်ႈသႃႇမီႇ ၸဝ်ႈၶူးဝႃး ၶႃႈႁဝ်းၶေႃပူၼ်ႉၸၢၵ်ႇတုၵ်ႉထိုင်သုၵ်း ႁႂ်ႈလႆႈထိုင် မိူင်းၶမ်းမႁႃႇၼိပ်ႉပၢၼ်ႇသေၵမ်းၶႃႈ။ တူႇပီႇၶဝ် သတိၶဝ် သႃႇမီႇ ၶူးဝႃးၶဝ်ၵေႃႈ ပေႃႈဢွၵ်ႇသတ်ႉထႃး မိူင်းၼိပ်ႉပၢၼ်ႇၼႆႉ ႁႂ်ႈသတ်ႉထႃး ႁႂ်ႈပေႃႈဢွၵ်ႇမႄႈဢွၵ်ႇလႆႈၼေႃႈၼႆ။ ပေႃးဝႃႈမၼ်းယွၼ်းၵၼ်ငၢႆႈလႄႈ ပၼ်ၵၼ်ငၢႆႈၶႃႈၼၼ်ႉတႄႉ မၼ်းမႃးယူႇယဝ်ႉဢႃႈ ၼႂ်းမိူင်းၶွၼ်ၼၼ်ႉ ပႆၼိပ်ႉပၢၼ်ႇၵၼ်မူတ်းဢႃႈ။ မိူင်းပွတ်းဢွၵ်ႇၶူင်းၼႆႉ ပႆၵၼ်မူတ်းဢႃႈ။ ယႃႇပေဝႃႈ ၼႂ်းမိူင်းပွတ်းဢွၵ်ႇၶူင်းတႄႉ မိူင်းတႂ်ႈပွတ်းဢွၵ်ႇၸၢၼ်ႈႁႃႉ မိူင်းတႂ်ႈပွတ်းဢွၵ်ႇၶွင်ႁႃႉ ၸိူဝ်းၼႆႉၵေႃႈ ပႆၼိပ်ႉပၢၼ်ႇၵၼ်မူတ်းဢႃႈ။ ၼႂ်းမိူင်းမၢၼ်ႈၼႆႉ ပႆၵၼ်မူတ်းဢႃႈ။ ပေႃးဝႃႈမၼ်းပၼ်ၵၼ်ငၢႆႈ ပေႃးဝႃႈမၼ်းသိုဝ်ႉလႆႈၼၼ်ႉ ၽႂ်ၵေႃႈဢမ်ႇၶႂ်ႈႁဵတ်းဢဝ်။ ၵွပ်ႈပိူဝ်ႈၼၼ်ၼႃႇ မၼ်းဢမ်ႇၸႂ်ႈမိူၼ်မဵဝ်းမၢၵ်ႇမႆႉၼႆႉ ပၼ်ၵၼ်လႆႈ။ ပေႃးဝႃႈဢမ်ႇႁဵတ်းဢဝ်ၼႆ မၼ်းဢမ်ႇလႆႈ။ ၵေႃႈပေႃးၸိူင်ႉၼၼ်လႄႈ ႁဝ်းၵေႃႈမီးပဝ်ႉမၢႆဝႆႉဝႃႈ ႁဝ်းပိုတ်ႇတႃႇတေ ပိုတ်ႇတၢင်းသဵၼ်ႈတၢင်းၼိပ်ႉပၢၼ်ႇ။ ပေႃးႁဝ်းဢွတ်းတုၵ်ႉၶ ဢွတ်းၸဵပ်းလႆႈၼႆၵေႃႈ ႁဝ်းၵေႃႈတေထိုင်ၼိပ်ႉပၢၼ်ႇ။ ၵွပ်ႈပိူဝ်ႈဝႃႈ ၼိပ်ႉပၢၼ်ႇၼႆႉ မၼ်းပဵၼ်တီႈသၼ်ႇတိသုၶ ပဵၼ်ဢမတထၢတ်ႈ။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းၸၢဝ်းပုတ်ႉထသႃႇသၼႃႇၼႆႉ ၵွပ်ႈပိူဝ်ႈၽြႃးပုတ်ႉထၸဝ်ႈၶွင်ႁဝ်းၼၼ်ႉၼႃႇ ပဝ်ႉမၢႆၶွင်မၼ်းၸဝ်ႈၼၼ်ႉ ၵွပ်ႈပိူဝ်ႈၶႂ်ႈႁႂ်ႈႁဝ်း ဢၼ်ပဵၼ်ပုတ်ႉထသႃႇသၼႃႇၼႆႉ ပႆၸွမ်းမၼ်းၸဝ်ႈ ပႆၼိပ်ႉပၢၼ်ႇၸွမ်းမၼ်းၸဝ်ႈ။ ဢၼ်ၼႆႉ ပဝ်ႉမၢႆသုင်သုတ်းၶွင်ၽြႃးပုတ်ႉထၸဝ်ႈႁဝ်း။ ဢၼ်ၼႆႉၵေႃႈ ပေႃးႁဝ်းၶႂ်ႈပဵၼ်လုၵ်ႈၽြႃးပုတ်ႉထၸဝ်ႈ ပဵၼ်ၶွၼ်ၽြႃးပုတ်ႉထၸဝ်ႈတႄႉၼႆၵေႃႈ ႁဝ်းၵေႃႈလူဝ်ႇၶတ်းၸႂ် ၸၢင်ႈတိုဝ်းၵမ်ဝိပသ်သၼႃႇ ၼင်ႇႁိုဝ်ႁဝ်းပေႃးတေလႆႈထိုင်တီႈၼိပ်ႉပၢၼ်ႇ တီႈပဵၼ်ၼိၸ်ႉၸ သၼ်ႇတိသုၶ ဢမတထၢတ်ႈၼၼ်ႉ ႁဝ်းၵေႃႈတေလႆႈထွမ်ႇပၺ်ႇၺႃႇဝၼ်းၼိုင်ႈၸဝ်ႉၸဝ်ႉ။ ပေႃးၸိူင်ႉၼၼ် ပေႃးႁဝ်းမႃးဝူၼ်ႉ ၸဵၼ်ႇၸႃႇတူၺ်းတီႈဢၼ်ၶႆႇမႃးမိူဝ်ႈၸဝ်ႉၼၼ်ႉ ဢမ်ႇၸႂ်ႈဝႃႈ ထဝ်ႈမႃးလႄႈ ၵွႆႈမႃးႁႃၼႆႉ မၼ်းတၼ်းပိူၼ်ႈၼၼ်ႉၼႃႇ။ တီႈႁဵတ်းသင်ၵေႃႈ မၼ်းလၼ်ႇၵၼ် မိူဝ်ႈႁဝ်းတိုၵ်ႉၼုမ်ႇယူႇ။ ၸင်ႇဝႃႈ ပေႃးႁဝ်းၵုမ်ႇၵႂႃႇပႆၶိင် ပႆၶၢဝ်း ပႆယၢမ်း ဝၼ်းၼိုင်ႈၵေႃႈ ဝၼ်းၼိုင်ႈ ပွၼ်ႈပႆ ပၢတ်ႇၼိုင်ႈၵေႃႈ ပၢတ်ႇၼိုင်ႈၵေႃႈ ပွၼ်ႈပႆ၊ လိူၼ်ၼိုင်ႈၵေႃႈ လိူၼ်ၼိုင်ႈ ပွၼ်ႈပႆ၊ ပီၼိုင်ႈၵေႃႈ ပီၼိုင်ႈၵေႃႈ ပွၼ်ႈပႆ ၵေႃႈမၼ်းတေပႆထိုင်မိူဝ်ႈလႂ် မၼ်းၵေႃႈ ပေႃးယဝ်ႉၵေႃႈ တၢႆပႅတ်ႈလၢႆလၢႆၼႆၼႃႇ။ ဢမ်ႇမီးသင်လူးပိူၼ်ႈ ႁဝ်းႁဵတ်းမႃးၼမ်ၵႃႈႁိုဝ်ၵေႃႈ ပိူၼ်ႈၵိၼ်ပၼ်ႁဝ်းပႆလူး။ လိူဝ်သေဝႃႈ တၢင်းလီဢၼ်ႁဝ်းလႆႈႁဵတ်းဝႆႉမိူၼ်ၵၼ်ၼႃႇ၊ တၢင်းဢၼ်ဢမ်ႇလီႁဝ်းလႆႈႁဵတ်းဝႆႉၼၼ်ႉၵေႃႈ ႁဝ်းၵေႃႈတေလႆႈပႆၶၢမ်ႇၼၼ်ႉၼႃႇ။ လွင်ႈတၢင်းဢၵုသူဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ၊ လွင်ႈတၢင်းၵုသူဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉၵေႃႈ ႁဝ်းၵေႃႈတေလႆႈပႆၸၢမ်းၼၼ်ႉၼႃႇ။ ၵူၺ်းၵႃႈ မၼ်းပဵၼ်တီႈဢၼ် တေပိုင်ႈလႆႈတႄႉ ၼိူဝ်ဢၼ်တေပိုင်ႈလႆႈတႄႉၼႆႉ ဢတ်ႉတႁိ ဢတ်ႉတၼေႃး ၼႃႇထေႃး ဝႃႈ မီးတူဝ်ၸဝ်ႈၵဝ်ႇၵူၺ်းဝႃႈ တေလႆႈပိုင်ႈတူဝ်ၸဝ်ႈၵဝ်ႇ ဢမ်ႇမီးၽႂ်ၸွႆႈႁဝ်းလႆႈဝႃႈ။ ဢၼ်ၼႆႉ ပုတ်ႉထၸဝ်ႈႁေႃးဝႆႉၼႂ်း ပုတ်ႉထဝၸၼၼၼ်ႉ ႁေႃးဝႆႉသိုဝ်ႈ။ ႁဝ်းမီးလွင်ႈတၢင်းၵိူတ်ႇပဵၼ်ထမ်ႇမတႃႇဝႃႈ ႁဝ်းဢမ်ႇပူၼ်ႉလွင်ႈတၢင်းၵိူတ်ႇလႆႈဝႃႈ။ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇဝႃႈ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈဝႃႈ။ ႁဝ်းမီးလွင်ႈတၢင်းၸဵပ်းတၢင်းမႆႈတၢင်းၶႆႈပဵၼ်ထမ်ႇမတႃႇဝႃႈ ႁဝ်းဢမ်ႇပူၼ်ႉလွင်ႈတၢင်းၸဵပ်းတၢင်းမႆႈတၢင်းၶႆႈလႆႈဝႃႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇဝႃႈ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈဝႃႈ။ ႁဝ်းတေလႆႈၽၢတ်ႇယၢၼ် ၵူၼ်းတီႈဢၼ်ႁဝ်းႁၵ်ႉ ဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ဢၼ်ႁဝ်းႁၵ်ႉၼၵ်းၼႃၼၼ်ႉ ဢမ်ႇၽၢတ်ႇလိပ်းၵေႃႈ တေလႆႈၽၢတ်ႇတၢႆဝႃႈ။ ႁဝ်းသမ်ႉ ထိုင်တီႈႁဝ်းတၢႆပႆၼႆႉၼႃႇ ၵမ်ဢၼ်လႂ်တီႈႁဝ်းလႆႈႁဵတ်းဝႆႉၼႆႉၵေႃႈ ႁဝ်းၵေႃႈတေလႆႈပႆႁပ်ႉပႆၶၢမ်ႇဝႃႈ။ ပေႃးၸိူင်ႉၼၼ် မိူဝ်ႈဢၼ်ႁဝ်းယင်းပႆႇထဝ်ႈတူဝ်ၼၼ်ႉ မိူဝ်ႈဢၼ်ႁဝ်းယင်းပႆႇပဵၼ်တူဝ်ၼၼ်ႉ မိူဝ်ႈဢၼ်ႁဝ်းယင်းပႆႇတၢႆတူဝ်ၼၼ်ႉ မိူဝ်ႈဢၼ်ႁဝ်းယင်းပႆႇလႆႈၽၢတ်ႇၵၼ်တူဝ်ၼၼ်ႉ မိူဝ်ႈဢၼ်ႁဝ်းယင်း ဢၵုသူဝ်ႇၵၢမ်ႇၼၼ်ႉ မၼ်းယင်းပႆႇထိုင်တူဝ်ၼၼ်ႉၼႆႉ ၵၢၼ်ဢၼ်လႂ်တီႈႁဝ်းဢမ်ႇလႆႈႁဵတ်းဝႆႉၼၼ်ႉ ႁဵတ်းဝႆႉ ၵၢၼ်တၢင်းလီၼၼ်ႉ တေလႆႈၼႅတ်ႈႁဵတ်းဝႆႉဝႆးဝႆးဝႃႈ။ ဢၼ်ႁဝ်းလႆႈႁဵတ်းယဝ်ႉၼႆႉၵေႃႈ ၶိုဝ်းပႂ်ႉဝႆႉၸွမ်းမူတ်းသေသေဝႃႈ။ ဢၼ်လႂ်တီႈႁဝ်းယင်းပႆႇလႆႈႁဵတ်းတူဝ်ၼၼ်ႉၵေႃႈ ၶတ်းၸႂ်ႁဵတ်းႁႂ်ႈမၼ်းလႆႈဝႃႈ။ ၵၢၼ်မႂ်ႇၼၼ်ႉ ၵၢၼ်မႂ်ႇၼႆႉ မၼ်းပဵၼ်ၵၢၼ်ဝိပသ်သၼႃႇၼၼ်ႉၼႃႇ။ ႁဝ်းဝႃႈၵၢၼ်တႃႇၼ သီႇလ သမႃႇထိၼႆႉ ႁဝ်းၵေႃႈႁဵတ်းမၼ်းၼမ်မူတ်း။ လွင်ႈသမထၼႃႇ ႁဝ်းတူၵ်းမၢၵ်ႇႁႃႉ ပုတ်ႉထူဝ်း ထမ်ႇမေႃး သင်ႇၶူဝ်းႁႃႉ ၸိူဝ်းၼႆႉၵေႃႈ မၼ်းပဵၼ်ၵၢၼ်သမထသဵင်ႈသဵင်ႈၼႃႇ။ ဢၼ်ႁဝ်းပႆၼွၼ်းဝတ်ႉၼွၼ်းဝႃး ဢဝ်သိၼ်ပႅတ်ႇ ပေႃးထိုင်ၼႆဝႃႈ 3 လိူၼ်မႃးၼၼ်ႉ ဢၼ်ၼၼ်ႉႁဝ်းဝႃႈပဵၼ်ၵၢၼ်သမထ ၵၢၼ်ႁဵတ်းထိုင်တူဝ်ၼိမ်ၸႂ်ၼိမ်။ ၵူၺ်းၵႃႈ ဢၼ်မၼ်းယွတ်ႈလိူဝ်သမထၼၼ်ႉ သမ်ႉပဵၼ်ဝိပသ်သၼႃႇ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၵၼ်မိူဝ်ႈလဵဝ်ၼႆႉ မၼ်းပဵၼ်ဝိပသ်သၼႃႇ။ ဝိပသ်သၼႃႇၼႆႉ မၼ်းပဵၼ်ဢၼ်တႄႉ မၼ်းပဵၼ်သဵတ်ႈၸႃႉထမ်းတင်းသီႇ တီႈႁဝ်းႁႃဢၼ်တႄႉ ဢၼ်တီႈယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢၼ်လႂ်မၼ်းတႄႉ မၼ်းတႄႉ ဢၼ်လႂ်မၼ်းမၢၼ်ႇ မၼ်းမၢၼ်ႇ ဢၼ်လႂ်မၼ်းၸႅတ်ႈ မၼ်းၸႅတ်ႈၼႆၵေႃႈ ႁဝ်းၵေႃႈႁၼ်ၵမ်းလဵဝ်ဢႃႈ လူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်းဢႃႈ။ သဵတ်ႈၸႃႉထမ်းမၼ်းဝႃႈၼၼ်ႉ မၼ်းၸႂ်ႈဝႃႈ ပႆဢၢၼ်ႇႁူဝ်လိူၼ်ႁူဝ်ပီ မၼ်းၸႂ်ႈဢႃႈ။ ပေႃးႁဝ်းၼင်ႈႁႂ်ႈမွၵ်ႈၵႃႈ 1 ၸူဝ်ႈမူင်း 1 ၼႃႇရီၵေႃႈ မႃးလူး မၢၼ်ႇမၢၼ်ႇၵေႃႈ ၸႅတ်ႈၸႅတ်ႈၵေႃႈ ပေႃးတေႃႇထိုင်ပေႃးယဝ်ႉ 2 ၸူဝ်ႈမူင်းၵေႃႈ ႁူႉလီလီဢႃႈ။ တူဝ်ႁဝ်းပဵၼ်ၸိူင်ႉႁိုဝ် ၸႂ်ႁဝ်းပဵၼ်ၸိူင်ႉႁိုဝ် ႁဝ်းၶႂ်ႈလႆႈသင်ၼႆၵေႃႈ ႁဝ်းၵေႃႈႁၼ်မူတ်းမူတ်းဢႃႈ။ မီးသင်ၽွင်ႈၼႃႇ တီႈမႃးၸွႆႈႁဝ်းလႆႈ မၼ်းမီး။ လိူဝ်သေဝႃႈ ႁဝ်းၵေႃႈ တေလႆႈၸွႆႈတူဝ်ႁဝ်းၶိုၼ်း။ ၸင်ႇဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး တူၼ်ၼႆႉပဵၼ်တီႈပိုင်ႈၶွင်တူၼ်။ ၵူၺ်းၵႃႈ ပိုင်ႈၶွင်တူၼ်ၼႆႉၵေႃႈ တေလႆႈဢဝ်ထမ်းပိုင်ႈဢႃႈ။ မၼ်းၸႂ်ႈဝႃႈ ပိုင်ႈတူၼ်လွၵ်းလွၵ်းလၢႆလၢႆၵေႃႈ မၼ်းၸႂ်ႈ။ ပေႃးႁဝ်းဢမ်ႇႁူႉထမ်းၵေႃႈ မၼ်းပိုင်ႈလႆႈၼင်ႇၵဝ်ႇ။ ႁဝ်းတေပႆပိုင်ႈပီႈၸဵပ်းတွင်ႉ ပိုင်ႈၼွင်ႉၸဵပ်းၸႂ် ပိုင်ႈၽႂ်ၵေႃႈဢမ်ႇလႆႈ။ မီးငိုၼ်းမီးၶမ်းၼမ်ၶိုဝ်းၵေႃႈ ဢမ်ႇၸၢင်ႈမႃးယႃႉႁဝ်းလႆႈ။ လိူဝ်သေဝႃႈ ထမ်ႇမ ၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈၼႆႉ ဢၼ်တီႈပဵၼ်တီႈပိုင်ႈႁဝ်းတႄႉ။ ပေႃးၸိူင်ႉၼၼ်ၼႆႉ ဢၼ်တီႈႁဝ်းလႆႈမႃးၼင်ႈပတိပတ်ႉ ဝိပသ်သၼႃႇၵမ်ႇမထၢၼ်ႇၼႆႉၼႆၵေႃႈ ႁဝ်းပေႃးပွင်ႇၸႅင်ႈလႅင်းၸႂ် ၵၢၼ်သင် ၵၢၼ်ဢၼ်လႂ်ပဵၼ်ၸိူင်ႉႁိုဝ်ၼႆၵေႃႈ ႁႂ်ႈႁဝ်းၶဝ်ႈဢူၵ်းၶဝ်ႈၸႂ်။ ဢၼ်ႁဝ်းၼင်ႈလပ်းတႃယူႇမိူဝ်ႈလဵဝ်ၼႆႉၼႆၵေႃႈ ႁႂ်ႈႁဝ်းပေႃးႁၼ် မၼ်းၸႂ်ႈဝႃႈ ၼင်ႈလပ်းတႃၼႆႉ ဢီႈသင်ၵေႃႈဢမ်ႇႁၼ်ၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးႁဝ်းႁၼ်ၼႆႉ ႁဝ်းတေႁၼ်ဢၼ်တႄႉ ဢၼ်တႄႉသမ်ႉပဵၼ်သင် ဢၼ်ႁဝ်းၼင်ႈလပ်းတႃႁႃမိူဝ်ႈလဵဝ်ၼႆႉ ပဵၼ်ၸဵပ်းဢႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၼ်ႇ သၼ်ႇသၼ်ႇဝႆဝႆ ၶွၼ်ႈၶွၼ်ႈ ၼၵ်းၼၵ်း ၶႅင်ၶႅင် မႆႈမႆႈ ၵတ်းၵတ်း ၸိုမ်းၸိုမ်း ယွတ်ႈယွတ်ႈ ၸိူင်ႉၼၼ်။ ဢၼ်ၼႆႉ မၼ်းလူဝ်ႇႁၼ်ၼၼ်ႉၼႆႉ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇၼႃႇ၊ ဢၼ်ၸဵပ်းၼၼ်ႉ မၼ်းပဵၼ်ဢၼ်ၸႅတ်ႈ၊ ဢမ်ႇဝႃႈလဵၵ်ႉဝႃႈၼုမ်ႇ ဢမ်ႇဝႃႈထဝ်ႈဝႃႈၵႄႇ ႁၼ်ၵူႈၵေႃႉၼႆႉ ဢၼ်ၸဵပ်းၼႆႉ။ ဢၼ်ၸဵပ်းၼႆႉ မၼ်းပဵၼ်တုၵ်ႉၶၵၼ်ၼႃႇ။ ႁဝ်းတေပႆဢုပ်ႉပိူင်ႇဝႃႈ ယႃႇပေၸဵပ်းၵေႃႈ မၼ်းဢမ်ႇလႆႈ၊ မၼ်းၵေႃႈပဵၼ်ၵၢၼ်ၸဵပ်း။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း၊ မၼ်းၵိူတ်ႇၵိူတ်ႇလပ်းလပ်းတိၵ်းတိၵ်းဢႃႈ။ ၵမ်းၸဵပ်းဢႃႈ ၵမ်းသႅပ်ႇဢႃႈ ၵမ်းမႆႈဢႃႈ ၵမ်းၵႅၼ်ႇဢႃႈ မၼ်းၵိူတ်ႇၵိူတ်ႇလပ်းလပ်းတိၵ်းတိၵ်း။ ႁဝ်းတေပႆသင်ႇဝႃႈ ၵိုတ်းလူး ၵဝ်ဢမ်ႇၶႂ်ႈလႆႈၸဵပ်း မၼ်းဢမ်ႇလႆႈ။ ထိုင်ၶိင်ႇမိူဝ်ႈမၼ်းၸဵပ်းၵေႃႈ မၼ်းလူဝ်ႇၸဵပ်းၼၼ်ႉၼႃႇ၊ ထိုင်ၶိင်ႇမိူဝ်ႈလွမ်မႃးၵေႃႈ မၼ်းတေမႃးၼၼ်ႉၼႃႇ။ ၸဵပ်းၼႆႉ မၼ်းမိူၼ် ပဵပ်ႇထဵပ်ႇသမိူၼ် မိူၼ်ၼင်ႇထၢတ်ႈလွမ်။ လွမ်ၼႆႉ မၼ်းမႃးဢဝ်တိၵ်းတိၵ်းဢဝ်လူး၊ မၢင်ပွၵ်ႈ လွမ်မၼ်းႁႅင်း ပေႃးပဵၼ်ၶၢဝ်းလွမ်ၼႃႇ ပေႃးလိူဝ်ၵတ်း လွမ်သမ်ႉပဝ်ႇထႅင်ႈ ႁၼ်ၵတ်းထႅင်ႈၼၼ်ႉၼႃႇ။ ႁဝ်းတႄႉ ၼႂ်းၸႂ်ႁဝ်းတႄႉဝႃႈ ဢႃႈ လွမ်ဢိူၺ်း ၵိုတ်းလႆႈၵွၼ်ႇၼႃႇ ယႃႇပေမႃးလူး၊ မၼ်းဢမ်ႇလႆႈ မၼ်းပဵၼ်လႆႈ။ ႁဝ်းတေပႆႁၢမ်ႈလွမ် ယႃႇပေႁႂ်ႈလွမ်မႃးၼႆ မၼ်းဢမ်ႇလႆႈ၊ မၼ်းဢမ်ႇၸႂ်ႈမဵဝ်းတႃႇတေပဵၼ်လႆႈ။ ၵႃႈၼႆႉ ပေႃးဝႃႈမၼ်းမႆႈမႃးၼႆ သင်မၼ်းၵတ်းမႃးၼႆ သင်ၸိူဝ်းၼႆႉ မိူၼ်ဢလူဝ်း ပေႉမႆႈဝႃႈမႆႈ တႃဝၼ်းၵေႃႈ ဢမ်ႇတွၵ်ႇသေပွၵ်ႈ လွမ်ၵေႃႈ ဢမ်ႇမႃးပၼ်သေပွၵ်ႈ မႆႈဢိူၺ်း ယႃႇပေယူႇလူး ပႆဝႆးဝႆး ၼႆၵေႃႈ မၼ်းဝႃႈလႆႈ မၼ်းၸႂ်ႈမဵဝ်းလူး ပႆသင်ႇမၼ်းလႆႈ။ ထၢတ်ႈမႆႈၼႃႇ မၢင်ပွၵ်ႈၵတ်းပေႃးသၼ်ႇ ဢလူဝ်း မၼ်းၵတ်းပေႃးတီႈလူး ဢဝ်သိူဝ်ႈမႃးႁူမ်ႈၵႃႈႁိုဝ်ၵေႃႈၵတ်း ဢဝ်ၽႃႈမႃးႁူမ်ႈၵႃႈႁိုဝ်ၵေႃႈၵတ်း မၼ်းမိူၼ်ၸိူင်ႉၼၼ်ၼႃႇ။ ပေႃးဝႃႈမၼ်းၵတ်းယဝ်ႉၼႆ ႁဝ်းတေပႆႁႂ်ႈမၼ်းၵိုတ်း ယႃႇပေၵတ်းၵေႃႈဢမ်ႇလႆႈ။ ပေႃးဝႃႈ လွင်ႈတၢင်းၵတ်းၼၼ်ႉ မၼ်းမိူၼ်ၶၢဝ်းၵတ်း တႄႉၶၢဝ်းမႆႈၼၼ်ႉၼႃႇ။ ပေႃးမၼ်းမႆႈၼႆ ယႃႇပေပဵၼ်မႆႈလူး သီႇတီႇမၼ်းပဵၼ်ၶၢဝ်းမႆႈဢႃႈ ၸၢင်ႈႁဵတ်းႁိုဝ် ၵႃႈၵႃႈတီႈလႂ်မႆႈ။ ပေႃးဝႃႈမၼ်းပဵၼ်ၶၢဝ်းၽွၼ်ၼႆၵေႃႈ ၽွၼ်ၼႆႉ ယႃႇပေတွၵ်ႇလူးၼႆၵေႃႈ မၼ်းဝႃႈလႆႈဢႃႈ မၼ်းၵေႃႈတိုၼ်းတေလႆႈတွၵ်ႇဢႃႈ။ ပေႃးမၼ်းၼႆႉ မၼ်းတွၵ်ႇယဝ်ႉၵေႃႈ မၼ်းၵေႃႈသုတ်းပႆ မၼ်းၵေႃႈမိူၼ်ၸိူင်ႉၼၼ်။ လွမ်ၵေႃႈမိူၼ်ၵၼ်ၼႃႇ မၼ်းဢမ်ႇၸႂ်ႈဝႃႈမႃးသေသေ မၼ်းဢမ်ႇၸႂ်ႈမႃးတလွတ်ႇဝေႇလႃးလူး မႃးၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈပႆ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ၼႂ်းထမ်ႇမၸၢတ်ႈၼၼ်ႉ ၼႂ်းလိၼ် ၼႂ်းၼမ်ႉ ၼႂ်းလွမ် ၼႂ်းၾႆးၼၼ်ႉ မၼ်းဢမ်ႇၸႂ်ႈဝႃႈမဵဝ်းတႃႇတေပႆၸီႉသင်မၼ်းလႆႈလူး။ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ ၼႂ်းတူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ ႁဝ်းတေပႆႁႂ်ႈမၼ်းႁၢႆ မၼ်းဢမ်ႇႁၢႆလႆႈ။ ၵူၺ်းၵႃႈ ႁႂ်ႈႁဝ်းႁူႉဝႃႈ ဢေႃႈ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ၵူ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ။ ထမ်းမီးၵေႃႈႁၼ်ၼႆႉၼႃႇ ႁၼ်သင် ႁၼ်ၸဵပ်းဢႃႈ။ ထမ်းၸႂ်ႈၵေႃႈႁူႉ ႁူႉသင် ႁူႉဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်တုၵ်ႉၶ။ ထမ်းၸႂ်ႈၵေႃႈႁူႉ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်ယူႇ ႁူႉယူႇ ယဝ်ႉၵေႃႈ ႁႂ်ႈႁဝ်းယွမ်းႁပ်ႉ ယဝ်ႉၵေႃႈ ၽႃႇဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၼႃႇမရူႇပင် ဢၼိၸ်ႉၸင်၊ ၼႃႇမရူႇပင် တုၵ်ႉၶင်၊ ၼႃႇမရူႇပင် ဢၼတ်ႉတႃ။ တူဝ်လႄႈၸႂ်ၼႆႉ မၼ်းမၼ်ႈၵိုမ်းၼႆႉ ၼႃႇမရူႇပင် ဢၼိၸ်ႉၸင်၊ ၼႃႇမရူႇပင် တုၵ်ႉၶင်။ ပေႃးဝႃႈမၼ်းဢမ်ႇမၼ်ႈၵိုမ်းၼႆႉ မၼ်းၸင်ႇတေပဵၼ်တုၵ်ႉၶ။ ၼႃႇမရူႇပင် ဢၼတ်ႉတႃ။ ပေႃးဝႃႈမၼ်းပဵၼ်တုၵ်ႉၶ မၼ်းပင်ၶပ်ႉလႆႈ မၼ်းၸီႉသင်ႇမၼ်းလႆႈလႄႈ ၸင်ႇတေႁွင်ႉဝႃႈမၼ်းပဵၼ်ဢၼတ်ႉတ။ ၽယႃးထေႇၼ မၼ်းပဵၼ်ၽေးပဵၼ်ၽႆး။ ပဵၼ်တုၵ်ႉၶ။ ၼိၸ်ႉၸင် ဝတ ၼိပ်ႉပႃႇၼင်၊ သုၶင် ဝတ ၼိပ်ႉပႃႇၼင်၊ သႃရင် ဝတ ၼိပ်ႉပႃႇၼင်၊ ၼိပ်ႉပႃႇၼင် ပရမင် သုၶင် ၼႆႉၼႃႇ။ ဢၼ်ၼႆႉ ႁႂ်ႈႁဝ်းပွင်ႇ ၵွပ်ႈပိူဝ်ႈတူဝ်ၸႂ်ႁဝ်းၼႆႉ မၼ်းဢမ်ႇမၼ်ႈတဵင်ႈ၊ ယွၼ်ႉဝႃႈမၼ်းဢမ်ႇမၼ်ႈတဵင်ႈၼႆႉ မၼ်းၸင်ႇတေပဵၼ်တုၵ်ႉၶ၊ ယွၼ်ႉဝႃႈပဵၼ်တုၵ်ႉၶ မၼ်းဢုပ်ႉပိူင်ႇလႆႈ ၸင်ႇတေႁွင်ႉဝႃႈပဵၼ်ဢၼတ်ႉတ။ ဢသႃရၵထေႇၼ မၼ်းမီးလွၼ်ႉမီးၵႅၼ်ႇ၊ သႃရင် ဝတ ၼိပ်ႉပႃႇၼင် ဢၼ်မၼ်းမီးလွၼ်ႉမီးၵႅၼ်ႇၼႆႉ မီးပဵၼ်ၼိပ်ႉပၢၼ်ႇ တေပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ တူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈတူဝ်ႁဝ်း၊ ၸႂ်ႁဝ်းၼႆႉၵေႃႈ ဢမ်ႇၸႂ်ႈၸႂ်ႁဝ်း၊ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ဢၼ်တီႈတႄႉမၼ်းၵေႃႈ ႁႂ်ႈႁဝ်းႁူႉဝႃႈ ဢမ်ႇၸႂ်ႈတူဝ်ႁဝ်း ပဵၼ်ဢၼတ်ႉတ။ ပေႃးမၼ်းမႃးတီႈၸႂ်ၼႆႉၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ပေႃးဝႃႈမၼ်းမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတ။ ႁဝ်းၽိၸႃရၼႃ ဝူၼ်ႉ ၸဵၼ်းၸႃးတူၺ်း တီႈဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ဢမ်ႇမီးႁူဝ် ပေႃးၸဵပ်းႁူဝ်ၵေႃႈ၊ ဢမ်ႇမီးမိုဝ်း ပေႃးၸဵပ်းမိုဝ်းၵေႃႈ၊ ဢမ်ႇမီးၶႃ ပေႃးၸဵပ်းၶႃၵေႃႈ၊ ဢမ်ႇမီးၵူၼ်ႈ ပေႃးၸဵပ်းၵူၼ်ႈၵေႃႈ၊ ဢမ်ႇမီးဢႅဝ် ပေႃးၸဵပ်းဢႅဝ်ၵေႃႈ၊ ဢမ်ႇမီးၸႂ် ပေႃးၸဵပ်းၸႂ်ၵေႃႈ။ ႁႂ်ႈႁဝ်းၸုၼ်ႉတိၵ်းတိၵ်းဢႃႈ။ မႃးတီႈတူဝ်ၵေႃႈ ၸုၼ်ႉတူဝ်၊ မႃးတီႈၸႂ်ၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ၸုၼ်ႉၸဵပ်းဢႃႈ။ ပႆႁႃတၢင်းၽိတ်းပိူၼ်ႈၵေႃႈ မၼ်းဢမ်ႇၸႂ်ႈပဵၼ်ၽိတ်းပိူၼ်ႈ၊ မၼ်းပဵၼ်ၽိတ်းႁဝ်းပႆ။ ပိူၼ်ႈၵေႃႈ ဢမ်ႇမီး၊ ႁဝ်းၼၼ်ႉၵေႃႈ ဢမ်ႇမီး၊ ဢၼ်ႁဝ်းၼႆႉၵေႃႈ ဢမ်ႇမီး၊ ဢၼ်ၵဝ်ၼႆႉၵေႃႈ ဢမ်ႇမီး၊ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းၽိၸႃရၼႃ တေႃႇထိုင်ၸဵပ်းၼၼ်ႉ ပေႃးသုတ်းပႆ၊ ၽိၸႃရၼႃ ၸဵၼ်ၸႃး တေႃႇထိုင်တုၵ်ႉၶၼၼ်ႉ ပေႃးသုတ်းပႆ၊ တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆႉႁဝ်းမေႃဝၢင်းပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ႁဝ်း ဢၼတ်ႉတ၊ ဢမ်ႇၸႂ်ႈၸႂ်ႁဝ်း ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်း ဢၼတ်ႉတ။ ႁဵတ်းၸိူင်ႉၼႆပႆတိၵ်းတိၵ်း ပေႃးမၼ်းမႃးတီႈလႂ်ၵေႃႈ မႃးတီႈတူဝ်ၵေႃႈ ႁႂ်ႈဝၢင်းတူဝ်၊ မႃးတီႈၸႂ်ၵေႃႈ ႁႂ်ႈဝၢင်းၸႂ်၊ မႃးတီႈၸဵပ်း ၵေႃႈၸင်ႇၵေႃႈ ႁဝ်းဝၢင်းၸဵပ်းဢႃႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်း ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ပႆႁူႉၸၵ်း တီႈဢတ်ႉတ ပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေႇသၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႉတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမုၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတ မႁႃႇၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမုၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမုၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝရႃႇ ၽယႃးဢိၼ်း ၽယႃးၽြူမ်ႇ ၽယႃးယေႃးမရၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၶုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး။ သႃႇထု ဢၼုမေႃးတၼႃႇ။ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼီႉ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽြႃးၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၶွၼ်ႈလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸျႃး ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိၸ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.